ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႆႉၵေႃႈ ႁဝ်းတေလႆႈမႃး သပ်းလႅင်း လၢႆးၵၢၼ်ၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ၶေႃႈမိုဝ်းၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ်ၼႆ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ။ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်ႇလႆႈၼႆႉ ဢမ်ႇၶႂ်ႈၶဝ်ႈၼႆၵေႃႈၶဝ်ႈယူႇ၊ ဢမ်ႇၶႂ်ႈပွင်းၼႆၵေႃႈပွင်းယူႇ၊ ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈယူႇ။ တီႈတႄႉမၼ်းၼႆႉ ၶႂ်ႈႁဝ်းႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ ႁၼ်ႁဵတ်းၸိူင်ႉလွင်ႈပဵၼ်ဢၼတ်ႉတ။ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းဝႃႈယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ ဢမ်ႇဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼႃႇၵဝ်ႇ၊ မၼ်းပဵၼ်ဢၼတ်ႉတ။ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ်။ တီႈဢၼ်ႁဝ်းႁႃးလႆႈမႃး ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၼႆႉၵေႃႈပဵၼ်လွၵ်းလၢႆး တၢၼ်ႇႁဝ်းတေလႆႈသပ်းလႅင်း လွင်ႈဝႆႉဝၢင်းၸႂ် သပ်းလႅင်းလွင်ႈဢၼတ်ႉတ ဝိပသ်သၼႃႇ ဢၼ်ႁဝ်းလႆႈမႃးသၢင်ႈတိုဝ်းၵမ် တြႃးၵၼ်ၼၼ်ႉၼႆႉ ႁဝ်းတေလႆႈႁဵတ်းၸိူင်ႉႁိုဝ် တေလႆႈမေႃဝႆႉဝၢင်းတူဝ်ဝၢင်းၸႂ်ၸိူင်ႉႁိုဝ် ၼင်ႇႁိုဝ်လႄႈ မၼ်းတေယၢင်ႈၸွမ်းသဵၼ်ႈတၢင်းမၵ်ႉလႆႈၼၼ်ႉ။ သဵၼ်ႈတၢင်းမၵ်ႉၼၼ်ႉၼႆႉ ပဵၼ်သဵၼ်ႈတၢင်း ပိၺ်ႇၺႃႇ သီႇလ ယဝ်ႉၵေႃႈ သမႃႇထိ။ ၵွပ်ႈပိူဝ်ႈၼၼ်ၼႆလႄႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးႁဝ်းၶဵင်ႈပူၼ်ႉၼႆၵေႃႈ မၼ်းၶႂ်ႈၵၼ်ႈၶႂ်ႈသၼ်ႇ မၼ်းၶႂ်ႈႁွင်ႉၶႂ်ႈႁႆႈ။ ပေႃးၶဵင်ႈၼႃႇၵေႃႈ သတိမၼ်းႁႅင်းၼႃႇ။ ၵေႃႈၼႆ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆ သမႃႇထိသမ်ႉႁႅင်း ၶႂ်ႈလပ်းတိၵ်းတိၵ်း ၶႂ်ႈၼွၼ်း ၶႂ်ႈငဝ်လပ်းငဝ်ၼွၼ်းၼႃႇ။ ပေႃးႁွင်ႉပဵၼ်ထိၼမိတ်ႉတ ပဵၼ်ၵိလေႇသႃႇၼင်ႇၵဝ်ႇၼႃႇ။ ၸွင်ႇဝႃႈ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼၼ်ႉ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း ႁဝ်းဝႃႈ သဵၼ်ႈတၢင်းသၢႆၵၢင်ၼၼ်ႉ ၼႆႉ သဵၼ်ႈတၢင်းသၢႆၵၢင်ၼႆႉ ပဵၼ်ဢၼ်လႂ်ၼႆ ပဵၼ်ပိၺ်ႇၺႃႇ။ ၸွင်ႇဝႃႈ ပေႃးၼင်ႈလပ်းတႃၵေႃႈ ပေႃးမၼ်းႁၼ်ယဝ်ႉၵေႃႈ ဝူၼ်ႉၸွမ်း၊ ဢၼ်ႁဝ်းဝူၼ်ႉယူႇၵေႃႈ တေလႆႈႁၼ်ၸွမ်းၼၼ်ႉ။ ဢမ်ႇၸႂ်ႈပွႆႇယူႇတႄႉတႄႉ ယဵၼ်ယဵၼ် ၵတ်းၵတ်းသီႇသီႇ။ ဢမ်ႇၸႂ်ႈဝႃႈ ၼင်ႈတြႃးၼႆႉ ၶႂ်ႈမၼ်းၵတ်းယဵၼ်ၵေႃႈ ဢမ်ႇၸႂ်ႈ။ ဢမ်ႇၸႂ်ႈဝႃႈ ၶႂ်ႈႁႂ်ႈမၼ်းၵတ်းယဵၼ်ၼႆလႄႈ ႁဵတ်းႁႂ်ႈမၼ်းၸႂ်ၼိမ် ယႃႇႁႂ်ႈမၼ်းၸဵပ်းၼႆ မၼ်းဢမ်ႇၸႂ်ႈၸိူင်ႉၼၼ်။ ပေႃးပဵၼ်ၼၼ်ၼႆ မၼ်းတေပဵၼ်သမထပႅတ်ႈ ပဵၼ်သမႃႇထိပႅတ်ႈ မၼ်းဢမ်ႇၸႂ်ႈပဵၼ်ဝိပသ်သၼႃႇ။ ဝိပသ်သၼႃႇၼႆႉ ပွင်ႇဝႃႈ မၼ်းႁဵတ်းၵၢၼ်ပၼ်ႁဝ်း ႁႂ်ႈႁဝ်းႁူႉတူဝ် ႁူႉတူဝ်ၸိူင်ႉႁိုဝ်ၼႆ ယႃႇပေထၢင်ႇဝႃႈ ဢၼ်ႁဝ်းလႆႈမႃးယုၵ်ႉၼၢမ်ႇၶၼ်ႇထႃႇၼႆႉ မၼ်းပဵၼ်ၶွင်ပျေႃႇၶွင်မူၼ်ႈ ဢမ်ႇၸႂ်ႈ။ ယႃႇပေထၢင်ႇဝႃႈ မၼ်းတေၼုမ်ႇယူႇတိၵ်းတိၵ်း၊ ယႃႇပေထၢင်ႇဝႃႈ မၼ်းတေယူႇလီယူႇတိၵ်းတိၵ်း၊ ယႃႇပေထၢင်ႇဝႃႈ မၼ်းတၢႆငၢႆႈငၢႆႈ မၼ်းဢမ်ႇၸႂ်ႈ။ ၼႆႉႁဝ်းပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃးၼႆႉ ႁဝ်းဝႃႈ တၢင်းတြႃးႁဝ်းပိုတ်ႇၵၼ်မႃးတင်ႈတႄႇ ဝၼ်းထီႉ 1 မိူဝ်ႈၼႆႉ ပေႃးႁွတ်ႈမႃးထိုင် ၶမ်ႈၶိုၼ်းဝၼ်းထူၼ်ႈ 3 ယဝ်ႉၼႃႇ။ ဝႆးဢမ်ႇဝႆးၵေႃႈ တၢင်းၵမ်ႉၵေႃႈ ပေႃးတေယဝ်ႉ 1 ဝၼ်း 1 ၶမ်ႈၼႆႉ ၵမ်ႉၵမ်ႉၵႄႈ ၶိင်ႇၶၢဝ်းၶၢဝ်းယၢမ်းၼႆႉ မၼ်းဝႆးၼႃႇလူး။ ဢသၢၵ်ႈႁဝ်း ဝၼ်းဝေးလႃးၶၢဝ်းယၢမ်း ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃးၵေႃႈ ဢသၢၵ်ႈႁဝ်းၵေႃႈၼမ်မႃး။ ဢမ်ႇၸႂ်ႈဝႃႈ ဢသၢၵ်ႈၼမ်မႃးလႄႈ မၼ်းတေၼုမ်ႇမႃး ဢမ်ႇၸႂ်ႈလူး။ ဢသၢၵ်ႈၼမ်မႃးၵေႃႈ ထဝ်ႈမႃးၸွမ်းဢႃႈ။ ပေႃးထဝ်ႈမႃးလႄႈ ယေႃးၵႃႇတၢင်းပဵၼ်ၼႆႉ တေႁၢႆၸွမ်းထဝ်ႈ ဢမ်ႇၸႂ်ႈဢႃႈ၊ မၼ်းၼမ်မႃးၸွမ်းဢႃႈ။ ထိုင်တီႈၵမ်းၼိုင်ႈသုတ်းမႃးၼႆႉ ၵႃႈၵႃႈလႆႈတၢႆဢႃႈ၊ ႁၵ်ႉၵႃႈၵေႃႈ ၵႃႈၵႃႈလႆႈၽၢတ်ႇဢႃႈ။ ႁဝ်းဢမ်ႇၶႂ်ႈၽၢတ်ႇမၼ်းၵေႃႈ မၼ်းတေၽၢတ်ႇႁဝ်းဢႃႈ။ ႁိူၼ်းၼၼ်ႉ တီႈယူႇတၼ်းသဝ်းၼၼ်ႉ ၸွင်ႇဝႃႈလူဝ်ႇမေႃဢိမ်ႇၽွင်ႈ။ ထမ်ႇမတႃႇမၼ်းၼၼ်ႉ ႁဝ်းသမ်ႉတိတ်းႁိူၼ်းၼၼ်ႉၼေႃႈ။ ၵမ်းၼႆႉ ႁဝ်းသမ်ႉၽႃႈႁိူၼ်းၼႆႉ ႁဝ်းလူဝ်ႇမႃးၵျၢင်ႉတိုဝ်းၵမ်တီႈဝတ်ႉ ဝတ်ႉသတီႇတိ ဢေႇတေၼ တိဝတ်ႉတေႃး ဢၼ်ၼႆႉႁွင်ႉ ဝတ်ႉသတီႇတိ။ ႁဝ်းလူဝ်ႇမႃးႁဵတ်းၵၢၼ်တြႃးတီႈဝတ်ႉ။ ဝတ်ႉဢၼ်ဝႃႈၼၼ်ႉ မၼ်းပဵၼ်တီႈဢွင်ႈသၢင်ႇထုၵ်ႇ တီႈဢၼ်တႃႇတေႁဵတ်းႁိုဝ် ဝူတ်ႉသင်ႇသႃႇရႃႇ ဝူတ်ႉတုၵ်ႉၶၶၢၼ်ၸႂ်ၼႆႉ မိူဝ်ႈလႂ်မၼ်းတေသုတ်းသဵင်ႈၵဵင်ႈႁၢႆၵႂႃႇ ပဵၼ်ဢွင်ႈတီႈဢၼ်တႃႇတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ၸင်ႇတေၵိုင်ႇတၢၼ်ႇဝႃႈပဵၼ်ဝတ်ႉဝႃႈ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၸင်ႇတေလႆႈမႃးၵျၢင်ႉတိုဝ်းၵမ်တြႃး တီႈဝတ်ႉ တီႈဢၼ်ႁဝ်းလႆႈမႃးတႄႇတင်ႈၵၼ်ဝႆႉတီႈၼႆႈၼႆႉ ဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်းၼႆႉ ပေႃးၵႂၢမ်းမၢၼ်ႈၵေႃႈ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်းယဵၵ်ႉတႃႇ ပေႃးလီၵၢတ်ႇၵူၼ်ႇၼႆႉ ပေႃးလီၼႃႇယိူဝ်ႈႁမ်ႉ ဢၼတ်ႉတဝိပတ်ႉသၼႃႇ ၼႃးယိူင်း လႆႇၵူႇ တေႃးရႃႉ ၵျွင်းၼၼ်ႉၼႃႇ ပဵၼ်ဝတ်ႉပႃႇ။ ၵူၺ်းၵႃႈ ပေႃးလီတၵ်ႉၶီႈလဵၵ်းႁမ်ႉ ပဵၼ် ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်းၵျွင်းတႂ်ႈ။ ၼႆႉၵေႃႈ ဢၼတ်ႉတလႆႈမိူၼ်ၵၼ်ယူႇ၊ ၵူၺ်းၵႃႈ မၢင်တီႈယူႇတီႈပႃႇ မၢင်တီႈယူႇၸမ်ဝဵင်း လႄႈ မၢင်တီႈႁမ်ႉယူႇၸမ်ဝၢၼ်ႈၸိူဝ်းၼႆႉ ႁဝ်းၵေႃႈဝႃႈၸွမ်း တီႈဢၼ်မၼ်းယူႇၸမ်ဢၼ်လႂ် ယူႇတီႈလႂ် သဝ်းတီႈလႂ်ၼႆၵေႃႈ ဝႃႈၸွမ်းဢၼ်ၼၼ်ႉ။ ၵွပ်ႈပိူဝ်ႈၼၼ် မၼ်းပဵၼ်ဢွင်ႈတီႈ တႃႇတေႁဵတ်းႁႂ်ႈႁဝ်းပူၼ်ႉတုၵ်ႉၶလႆႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးဢႃႇထုတ်ႈတြႃး ၼင်ႈၽႃႇဝၼႃႇၼၼ်ႉ ၶိုဝ်းႁဝ်းႁူႉတူဝ်ၼၼ်ႉၼႃႇ ယႃႇပေထၢင်ႇဝႃႈ မၼ်းပဵၼ်ၶွင်လီႁၵ်ႉလီလူလီတူၺ်း ဢမ်ႇၸႂ်ႈ။ ဢမ်ႇၶႂ်ႈၽၢတ်ႇၵေႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်း ၵေႃႈတေလႆႈၽၢတ်ႇဢႃႈ။ ၵူၺ်းၵႃႈ မိူဝ်ႈႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ဢၼ်ႁဝ်းလႆႈႁဵတ်းဝႆႉၼၼ်ႉ ပေႃးၸႂ်ႁဝ်းႁႃႉၼႆ ယုမ်ႇဝႃႈ ၵၢၼ်ဢၼ်တီႈဢၼ်ႁဝ်းႁဵတ်း ႁဝ်းတိတ်းၸပ်းၵပ်းၼၼ်ႉ မၼ်းယဝ်ႉဢိတ်းပွၵ်ႈဢႃႈ။ ၵွပ်ႈပိူဝ်ႈႁဝ်းဢဝ်ၸႂ်ၼႆႉ ပၼ်ပိူၼ်ႈသဵင်ႈသဵင်ႈယဝ်ႉဢႃႈ။ တေၵႂႃႇယွၼ်းၶိုၼ်းၵေႃႈဢမ်ႇလႆႈဢႃႈ။ ဢၼ်ႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်း လွင်ႈလုၵ်ႈလွင်ႈလၢၼ် လွင်ႈႁေႃလွင်ႈႁိူၼ်း လွင်ႈဝၢၼ်ႈလွင်ႈမိူင်း လွင်ႈၸိူဝ်ႉလွင်ႈၶိူဝ်း လွင်ႈတီႈယူႇတၼ်းသဝ်း မုင်ႈမွင်းႁႂ်ႈလုၵ်ႈပေႉတူဝ် ပေႃးပေႉတူဝ်မႃးၵေႃႈ ႁဵတ်းလီလီဢႃႈ ၵၢၼ်တၢင်းလီၼႆႉ။ ပေႃးလုၵ်ႈယႂ်ႇမႃးၼႆ သမ်ႉလူဝ်ႇလႆႈမီးလၢၼ်ထႅင်ႈ လဵင်ႉလုၵ်ႈသမ်ႉလဵင်ႉလၢၼ် လဵင်ႉလၢၼ်ၼေႃႈ သမ်ႉလဵင်ႉလႅၼ်ၼၼ်ႉၼႃႇ ၵၢၼ်ၵူၼ်းႁိူၼ်းၵေႃႈ မၼ်းမီးမိူဝ်ႈယဝ်ႉဢိတ်းပွၵ်ႈ။ ပၼ်ႁူဝ်ၸႂ်ၶဝ်ၵႂႃႇ ၵူႈၵေႃႉၵူႈၵေႃႉၼၼ်ႉၼႃႇ။ ၵေႃႉၼႆႉ ပေႃးၵေႃႉၼႆႉပေႉတူဝ်မႃးၵေႃႈ ၸူမ်းၸွမ်းယူႇ၊ ပေႃးၵေႃႉလႂ်ဢမ်ႇပေႉတူဝ် မႆႈၸႂ်ၸွမ်း။ ၼႆႉ ႁဝ်းဢဝ်ၸႂ်ပၼ်ပိူၼ်ႈသဵင်ႈဢဝ်ၼႃႇ။ မၢင်ပွၵ်ႈ ႁဝ်းမႃးၼင်ႈတြႃး ႁဝ်းလၵ်ႉလွမ်မႆႈၸႂ်ၶဝ်ဢႃႈ။ ပေႃးယိၼ်းၶၢဝ်ႇငၢဝ်း ပေႃးၶႂ်ႈသင်ႇထုၵ်ႇမႃး၊ ပေႃးပိူၼ်ႈမီးသိုၵ်းမီးသိူဝ် မီးၽေးသၽႃႇဝ မီးၽေး ၾႆးမႆႈလႄႈသင် ၽႅၼ်ႇလိၼ်သၼ်ႇလႄႈသင် လူမ်းႁႅင်းၾူၼ်ႁႅင်းၼႃႇလႄႈသင် ၸိူဝ်းၼႆႉ ႁဝ်းၵေႃႈလွမ်မႆႈၸႂ်။ ၵူဝ်ၶဝ်ဢမ်ႇပူၼ်ႉ ၵူဝ်ၶဝ်လႆႈထူပ်းၽေး။ ၼႆႉ ႁဝ်းဢဝ်ႁူဝ်ၸႂ်ၼႆႉ ပၼ်ပိူၼ်ႈသဵင်ႈဢဝ်ၼႃႇ။ တွၼ်ႈၼႆႉ ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆႉ ႁဝ်းသမ်ႉၶိုၼ်းတေလႆႈမႃးသၢင်ႈႁူဝ်ၸႂ်မႂ်ႇၶိုၼ်းၼႃႇ။ ဢၼ်ၵဝ်ႇၼႆႉ ထိမ်ႈပႅတ်ႈသဵင်ႈသဵင်ႈဢႄႈ။ ယႃႇပေဢဝ်ၶိုၼ်းယဝ်ႉဢႃႈ၊ ဢဝ်ၶိုၼ်းၵေႃႈ မၼ်းဢမ်ႇလီယဝ်ႉ။ ၸႂ်ၵဝ်ႇၼၼ်ႉ ဢဝ်မႃးတီႈမႃးမေးမၼ်းၵေႃႈ မၼ်းဢမ်ႇလီယဝ်ႉဢႃႈ။ မိူၼ်ႁိူၼ်းၼႃႇ ပေႃးမၼ်းယူႇမႃးႁိုင်ယဝ်ႉၵေႃႈ မူတ်ႉပူၵ်းမူင်ႈမႅင်း ပေႃးသႂ်ႇယူႇတၢင်းၼႂ်းမၼ်း ၵူႈဝၼ်းၵူႈၶိင်ႇယဝ်ႉၼႃႇ မၼ်းတေလူႉတေၵူၼ်ႇတေပင်းတေၵွႆ မိူဝ်ႈလႂ်ဢမ်ႇႁူႉ။ ႁဝ်းၶႂ်ႈဢဝ်မႃးမေးၸိူင်ႉႁိုဝ်ၵေႃႈယဝ်ႉ ၶႂ်ႈမႃးတႃးသီၶႅမ်ႉၵႃႈႁိုဝ်ၵေႃႈယဝ်ႉ တၢင်းၼွၵ်ႈတႄႉလီ တၢင်းၼႂ်းမၼ်းတႄႉ တေၵူၼ်ႇတေပင်းမိူဝ်ႈလႂ်ဢမ်ႇႁူႉ။ ၵွပ်ႈပိူဝ်ႈၼၼ်ၼႃႇ ႁူဝ်ၸႂ်ႁဝ်း ဢၼ်ႁဝ်းလႆႈပၼ်ပိူၼ်ႈၵႂႃႇၼၼ်ႉၼႆၵေႃႈ ႁဝ်းၵေႃႈပၼ်ပိူၼ်ႈသဵင်ႈသဵင်ႈဢႄႈ။ ၵမ်းၼႆႉ ႁဝ်းမႃးႁဵတ်းၵၢၼ်တြႃး ႁဝ်းသမ်ႉၶိုၼ်းသၢင်ႈႁူဝ်ၸႂ်မႂ်ႇၶိုၼ်း။ ၵမ်းၼႆႉ ယႃႇပေပၼ်ပိူၼ်ႈငၢႆႈငၢႆႈ။ ႁူဝ်ၸႂ်ၼႆႉၼႆႉ ယႃႇပေၼပ်ႉတေႃႇပိူၼ်ႈ ပၼ်ပိူၼ်ႈငၢႆႈငၢႆႈ ႁဝ်းတေမႆႈၸႂ်ယွၼ်ႉမၼ်းၼေႃႈ။ ပေႃးပၼ်မၼ်းသမ်ႉ ပၼ်ယူဝ်းယူဝ်းလူး။ မၼ်းမိူၼ်ၸူၼ်လူင်ၼႃႇ ယႃႇပေႁႂ်ႈၸူၼ်မႃးလၵ်ႉဢဝ်ၵႂႃႇထႅင်ႈဢႃႈ။ ၸူၼ်ပီႈၸူၼ်ၼွင်ႉၼၼ်ႉၼႃႇ လီၵူဝ်၊ ၸူၼ်တီႈၵႆၼႆႉ မၼ်းလီၵူဝ်ဢႃႈ၊ ၸူၼ်တီႈၸမ်ၼၼ်ႉၼႃႇ မၼ်းလီၵူဝ်။ ပွင်ႇဝႃႈပဵၼ်ၸူၼ်ၼၼ်ႉၼႃႇ မၼ်းဢမ်ႇၸႂ်ႈပဵၼ်ၶွင်လီယၢင်ႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆႉ ၸႂ်ၵဝ်ႇ ဢၼ်ႁဝ်းလႆႈပဵၼ်လႆႈမီးဝႆႉၼၼ်ႉ ထွၵ်ႇထေး ထူမ်ပႅတ်ႈသဵင်ႈသဵင်ႈ၊ ယႃႇပေဢဝ်မႃးၶုၵ်းၸႂ်လႆႈ။ မိူၼ်ႁဝ်းမႃးၵိူတ်ႇမႂ်ႇၶိုၼ်း မႃးသၢင်ႈႁူဝ်ၸႂ်မႂ်ႇ ၼင်ႇႁိုဝ်ပေႃးတေလႆႈသဵၼ်ႈတၢင်းမႂ်ႇ ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးဝႆႉယူႇ။ မိူဝ်ႈၸဝ်ႈရႁၢၼ်းတႃႇ မႃးထူပ်းၺႃးၵၼ်ယူႇ ဢမ်ႇလႆႈၼတ်ႉမၢႆၵၼ် မႃးထူပ်းၺႃးၵၼ်ၼၼ်ႉ မီးယူႇ 1000 ပၢႆၼၼ်ႉ။ တြႃးတီႈဢၼ်သူလႆႈထူပ်းလႆႈၺႃး လႆႈႁူႉလႆႈႁၼ်မႃးယဝ်ႉၼၼ်ႉၼႆႉ ၼင်ႇႁိုဝ်လႄႈ တၵႃႇၶဝ်ႈသွမ်းၽၵ်းသွမ်းၶဝ် တီႈဢၼ်ပိူၼ်ႈလႆႈလူႇ ၼင်ႇႁိုဝ်ပိူၼ်ႈတေဢမ်ႇသုမ်းလွၵ်ႇသုမ်းလၢႆၼၼ်ႉ လွင်ႈတၢင်းဢၵုသူဝ်ႇ လွင်ႈတၢင်းဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီၼၼ်ႉ ယႃႇပေဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်းဝႃႈ လွင်ႈဢၵုသူဝ်ႇၵဝ်ႇၼၼ်ႉ။ ၵူၼ်းႁဝ်းၼႆႉ ပေႃးပဵၼ်ၵူၼ်းႁိူၼ်း ယႃႇပေဝႃႈပဵၼ်ၵူၼ်းႁိူၼ်း မၢင်ပွၵ်ႈႁဝ်းယူႇၼႂ်းဝတ်ႉၼႂ်းဝႃးၼႆႉ ယင်းၸၢင်ႈၵႂႃႇၽိတ်းတိူဝ်ႉဝႃႈ သီလႁႃႈသဵၼ်ႈၼၼ်ႉ မၼ်းယင်းဢမ်ႇလွတ်ႈလႆႈဢႃႈ။ မၢင်ပွၵ်ႈမူတ်ႉပူၵ်ႇမူင်ႈမႅင်းၸိူဝ်းၼႆႉ တင်ႈၸႂ်ၵႂႃႇယဵပ်ႇပႅတ်ႈ မၼ်းၵေႃႈၸၢင်ႈတၢႆၵႂႃႇၸိူဝ်းၼႆႉ။ မၢင်ပွၵ်ႈယုင်းမႃးၶူပ်း ႁဝ်းဢဝ်မိုဝ်းဝပ်ႉၵႂႃႇ မၼ်းၵေႃႈမိပ်ႇတၢႆၵေႃႈ ယင်းၸၢင်ႈၽိတ်းယူႇၼႃႇ။ ပေႃးပဵၼ်ၵူၼ်းႁိူၼ်း ၶႅၼ်းႁႃတီႈဝႃႈဢမ်ႇမီးဢႃႈ တီႈဢၼ်မၼ်းလွတ်ႈ လွင်ႈတၢင်း ႁႂ်ႈမၼ်းပေႃးလွတ်ႈ ႁဵတ်းလွင်ႈတၢင်းဢၵုသူဝ်ႇ ဢၼ်ဝႃႈၼႆႉ မၼ်းဢမ်ႇသူႈလွတ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ဢၵုသူဝ်ႇ လွင်ႈသင်သေၵေႃႈယဝ်ႉယႃႇဝႃႈ ဢၼ်ႁဝ်းယၢမ်ႈဝူၼ်ႉဝႆႉ လွင်ႈဢမ်ႇလီၼၼ်ႉ ဢၼ်ၵဝ်ႇႁဝ်းဢႃႈ ဢၼ်ႁဝ်းလႆႈလၢတ်ႈဝႆႉ လွင်ႈဢမ်ႇလီၼၼ်ႉ ဢၼ်ႁဝ်းလႆႈႁဵတ်းဝႆႉ လွင်ႈဢမ်ႇလီၼၼ်ႉ ယႃႇပေဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်းထႅင်ႈဝႃႈ။ ဢၵုသူဝ်ႇမႂ်ႇ တီႈဢၼ်ယၢမ်ႈပႆႇ ယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉၼႆၵေႃႈ ယႃႇပေဝူၼ်ႉလႃးလႃး ယႃႇပေလၢတ်ႈလႃးလႃး ယႃႇပေႁဵတ်းလႃးလႃးဝႃႈ။ ၵုသူဝ်ႇမႂ်ႇ ဢၼ်ပႆႇလႆႈၼၼ်ႉၼႆ ၶတ်းၸႂ်ႁဵတ်းႁႂ်ႈမၼ်းလႆႈဝႃႈ။ လွင်ႈတၢင်းဝူၼ်ႉလီ လွင်ႈတၢင်းလၢတ်ႈလီ ႁဵတ်းလီ ဢၼ်မႂ်ႇၼၼ်ႉ။ ၵမ်းၼႆႉ ၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉၵေႃႈ ႁႂ်ႈပႂ်ႉပႃးၸွမ်းတူဝ်သေႇသေႇဝႃႈ။ ပွင်ႇဝႃႈ တိူၵ်ႈတိူၵ်ႈမၼ်းမႃးၼႆၵေႃႈ ယႃႇပေၵႂႃႇဝူၼ်ႉၼၼ်ႉၼႃႇ လွင်ႈဢမ်ႇလီၼၼ်ႉ ႁႂ်ႈၶုၵ်းၸႂ်လႆႈလွင်ႈလီၽွင်ႈၼႃႇ။ ဢမ်ႇၸႂ်ႈဝႃႈ ႁဝ်းပေႃးမိူၵ်ႈၵေႃႈ တၢၼ်ႇၼၼ်ႉတၢၼ်ႇလိူဝ်လႄႈ ႁဝ်းဢမ်ႇယၢမ်ႈႁဵတ်းတၢင်းလီသင်ၵေႃႈ ဢမ်ႇၸႂ်ႈလူး။ ႁဝ်းၵေႃႈယၢမ်ႈႁဵတ်းတၢင်းလီမႃးတင်းၼမ်။ ပေႃးတိူၵ်ႈတိူၵ်ႈမၼ်းမႃးၵႂႃႇ ၵူၺ်းၵႃႈ မိူဝ်ႈမၼ်းပႆႇတိူၵ်ႈတိူၵ်ႈၼၼ်ႉ လူဝ်ႇလႆႈၶတ်းၸႂ်ဢဝ်ၵုသူဝ်ႇမႂ်ႇဝႃႈ။ ၵုသူဝ်ႇမႂ်ႇၼၼ်ႉပဵၼ်သင်ၼႆ ၵုသူဝ်ႇမႂ်ႇဢၼ်ဝႃႈၼၼ်ႉ ပဵၼ်ၵုသူဝ်ႇတႃႇတေလႆႈမၵ်ႉလႆႈၽူဝ်ႇ တႃႇတေလႆႈတြႃးဝႃႈ တႃႇတေလႆႈပဵၼ်ဢရိယႃႇၼၼ်ႉ ပဵၼ်ၵုသူဝ်ႇမႂ်ႇဝႃႈ။ ၵွပ်ႈပိူဝ်ႈႁဝ်းဢမ်ႇပႆႇယၢမ်ႈလႆႈယၢမ်ႈထူပ်းဢီႈပွၵ်ႈၼၼ်ႉၼႃႇ။ သင်ဝႃႈႁဝ်းယၢမ်ႈထူပ်းယၢမ်ႈယႃႉယၢမ်ႈလႆႈယဝ်ႉၼႆၼႆႉ ႁဝ်းၵႂႃႇၸွမ်းၽြႃးမူတ်းယဝ်ႉ ႁဝ်းဢမ်ႇမႃးၵိုတ်းယူႇတီႈလႂ်။ ၼၼ်ႉၵေႃႈ ႁဝ်းယူႇမိူင်းၽီပုၼ်ႉၼႆႉ ႁဝ်းဢမ်ႇမႃးၵိူတ်ႇဢႃႈပဵၼ်ၵူၼ်း။ ႁဝ်းယူႇမိူင်းၽီပုၼ်ႉၼႃႇ ႁွတ်ႈထိုင်မိူင်းသၢင်ဢဝ်ၼိပ်ႉပၢၼ်ႇယဝ်ႉဢႃႈ ႁဝ်းၵေႃႈတေဢမ်ႇလႆႈထူပ်းၺႃးၵၼ်ယဝ်ႉဢႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းဢမ်ႇပႆႇယၢမ်ႈႁဵတ်း ႁဝ်းဢမ်ႇပႆႇယၢမ်ႈထိုင်ဢီႈပွၵ်ႈဢႃႈ။ ပိူၼ်ႈႁွင်ႉဝႃႈ ဢရိယႃႇဝႃႈၼၼ်ႉ မၼ်းပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ၼၼ်ႉ ပိူၼ်ႈၸင်ႇလႆႈႁွင်ႉဝႃႈ ဢရိယႃႇ။ မၼ်းပဵၼ်ၽိင်ႈထုင်းမၼ်းဝႃႈ တႃႇတေပွၵ်ႈၶိုၼ်းတၢင်းလင်ၼၼ်ႉ ဢရိယႃႇၼၼ်ႉ ပဵၼ်ၵေႃႉဢၼ်ၵႂႃႇတၢင်းၼႃႈၵူၺ်းဝႃႈ။ ၸွင်ႇဝႃႈ သေႃးတႃႇပၼ်ႇၼၼ်ႉ တင်းၸဵတ်းၸၢတ်ႈၵေႃႈ ဢဝ်ၼိပ်ႉပၢၼ်ႇ၊ သၵတိႃႇၵၢမ်ႇၼၼ်ႉ တင်းသၢမ်ၸၢတ်ႈၵေႃႈ ဢဝ်ၼိပ်ႉပၢၼ်ႇ၊ ဢၼႃႇၵၢမ်ႇၼၼ်ႉ တင်းၸၢတ်ႈလဵဝ်ၵေႃႈ ဢဝ်ၼိပ်ႉပၢၼ်ႇၼႃႇ။ ပေႃးပဵၼ်ဢရထၽူဝ်ႇၼႆႉၵေႃႈ တိုၼ်းဢဝ်ၼိပ်ႉပၢၼ်ႇၵမ်းလဵဝ်ဢႃႈ။ သဢုပတိသဵသၼိပ်ႉပၢၼ်ႇၼႆႉ ဢၼုပတိသဵသၼိပ်ႉပၢၼ်ႇ။ သဢုပတိသဵသၼိပ်ႉပၢၼ်ႇၼႆႉ ၵိလေႇသႃႇ 1500 ၼႆႉ ၵွႆပႅတ်ႈဢႃႈ။ ၵူၺ်းၵႃႈ ယင်းတိုၵ်ႉမီးရုပ်ႈၼၢမ်ႇၶၼ်ႇထႃႇယူႇ။ ၸင်ႇဝႃႈ သဢုပတိသဵသၼိပ်ႉပၢၼ်ႇ။ ဢၼုပတိသဵသၼိပ်ႉပၢၼ်ႇၼၼ်ႉ ပေႃးတၢႆယဝ်ႉ လွၼ်ႇယဝ်ႉ သဵင်ႈတၢႆၵႂႃႇယဝ်ႉၼႆ ၸင်ႇႁွင်ႉဝႃႈ ပဵၼ်ဢၼုပတိသဵသၼိပ်ႉပၢၼ်ႇ လႃႉၶၼ်ႇထႃႇပႅတ်ႈယဝ်ႉ ႁွတ်ႈထိုင်ၼိပ်ႉပၢၼ်ႇ။ မၼ်းဢမ်ႇၸႂ်ႈဝႃႈ တၢႆယဝ်ႉၵေႃႈ လႆႈၼိပ်ႉပၢၼ်ႇ ဢမ်ႇၸႂ်ႈလူး။ ၵွပ်ႈပိူဝ်ႈၼၼ်ၼႃႇ ၵုသူဝ်ႇမႂ်ႇ တီႈဢၼ်ပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉ ဝူၼ်ႉႁႂ်ႈလႆႈ လၢတ်ႈႁႂ်ႈလႆႈ ႁဵတ်းႁႂ်ႈလႆႈဝႃႈ ၼႂ်းသဵၼ်ႈတၢင်း ဢၼ်ၼႆႉၼႆႉ ၵွပ်ႈပိူဝ်ႈၼၼ်ၼႃႇ ဢၼ်လႂ်သေဢၼ် တီႈဢၼ်မၼ်းပဵၼ်မႃး ပေႃႇမႃး လွင်ႈဢၼ်ႁဝ်းဝူၼ်ႉ ၵႃႈဝႃႈၵႃႈပဵၼ်ၼၼ်ႉ ႁႂ်ႈႁဝ်းလိုမ်းပႅတ်ႈၵမ်းၼိုင်ႈ ႁႂ်ႈႁဝ်းၸုၼ်ႉၽႃႈဝၢင်းပႅတ်ႈၵမ်းၼိုင်ႈ။ ဢၼ်ႁဝ်းပၼ်ပိူၼ်ႈၼၼ်ႉၵေႃႈ ႁဝ်းၵေႃႈပၼ်ပိူၼ်ႈမႃးၼမ်ယဝ်ႉ။ ပၼ်လွင်ႈၼိုင်ႈၵေႃႈ လွင်ႈၼိုင်ႈၵႃႈႁဝ်းဝႃႈ ပၼ်ဝႃႈ ဢၼ်ႁဝ်းပၼ်ၼၼ်ႉ ႁဝ်းၵေႃႈသမ်ႉၶိုၼ်းပၼ်ယဝ်ႉၵေႃႈ ပွႆႇမၼ်းၼႃႇ။ ၵမ်းၼႆႉ ႁဝ်းသမ်ႉၶိုၼ်းလူဝ်ႇမႃးသၢင်ႈမႂ်ႇၶိုၼ်း သၢင်ႈႁူဝ်ၸႂ်မႂ်ႇ။ ၵမ်းၼႆႉ ပေႃးသၢင်ႈမႂ်ႇယဝ်ႉ လူဝ်ႇလႆႈမေႃတူၺ်း မေႃလုမ်းလႃးမၼ်း မေႃႁဵတ်း ႁႂ်ႈမၼ်းပဵၼ်လွင်ႈတၢင်းလီ လွင်ႈတၢင်းထွတ်ႈတၢင်းမျၢတ်ႈ ၼင်ႇႁိုဝ်လႄႈ ပိူၼ်ႈတေဢမ်ႇၸၢင်ႈမႃးယႃႉမႃးၵဝ်း ၼင်ႇႁိုဝ်လႄႈ ပိူၼ်ႈတေဢမ်ႇမႃးလၵ်ႉမႃးၸူၼ်ၼၼ်ႉ ႁဝ်းၵေႃႈတေလႆႈၸၢင်ႈတိုဝ်းၵမ် ဢဝ်တူဝ်ႁဝ်းပဵၼ်တိုဝ်းၼႃႇ ၵမ်းၼႆႉ တႃႇႁဝ်းတေသၢင်ႈၸႂ်မႂ်ႇၼၼ်ႉ တႃႇတေၵေႃႇႁဵတ်းသၢင်ႈမႂ်ႇ ၸႂ်မႂ်ႇၼၼ်ႉ ႁဝ်းသမ်ႉတေလႆႈဢဝ်သင်ပဵၼ်တိုၼ်းလႃႇ ဢဝ်တူဝ်ႁဝ်းၼႆႉပဵၼ်တိုၼ်း မၼ်းၸင်ႇတေလႆႈႁူဝ်ၸႂ်မႂ်ႇၶိုၼ်ႈမႃး။ ႁူဝ်ၸႂ်ၵဝ်ႇတႄႉၵေႃႈ ယႃႇပေသေလၢႆမၼ်းၼႃႇ ပၼ်ယဝ်ႉၵေႃႈပွႆႇမၼ်းၼႃႇ ယႃႇပေဢဝ်ၶိုၼ်းၼႃႇ။ ပွင်ႇဝႃႈၸိူင်ႉႁိုဝ်ၼႆ ႁဝ်းယႃႇပေၵႂႃႇၸႂ်တိတ်းသင်ဢႃႈ လွင်ႈတၢင်းၼွၵ်ႈၼၼ်ႉ လူဝ်ႇမႃးတူၺ်းတူဝ်တူၺ်းၸႂ်ၸဝ်ႈၵဝ်ႇ တူဝ်ၸဝ်ႈၵဝ်ႇၵိူတ်ႇမႃး ၽဝၸၢတ်ႈပၢၼ်ၼႆႉၼႆႉ ၸဝ်ႈၵဝ်ႇၼႆႉ ႁဵတ်းထိုင်တီႈထိုင်တၢင်းယဝ်ႉႁႃႉ ဝႆႉဝၢင်းၸႂ်လႆႈယဝ်ႉႁႃႉၼႆ ဢၼ်လႂ် ဢၼ်ႁဝ်းႁဵတ်းထိုင်တီႈထိုင်တၢင်းၼႆႉ ၸွင်ႇမၼ်းမီးတႄႉ။ ၵၢၼ်ၼႂ်းသႃႇသၼႃႇပုတ်ႉထ ၵမ်းၽြႃးပဵၼ်ၸဝ်ႈႁဝ်းၼႆႉ ဢၼ်ၽြႃးပဵၼ်ၸဝ်ႈႁဝ်းႁေႃးဝႆႉၼႆႉ ၸွင်ႇႁဝ်းၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈယူႇၼႄႇ။ ႁဝ်းၵေႃႈသမ်ႉၶိုၼ်းလူဝ်ႇလႆႈဝူၼ်ႉထတ်းတူၺ်းတူဝ်တူၺ်းၸႂ် မူၼ်ႉမေးတူဝ်မေးၸႂ်ၶိုၼ်းၼၼ်ႉၼႃႇ။ ၵွပ်ႈပိူဝ်ႈၶိင်ႇၶႃႈၶၢဝ်းယၢမ်းမၼ်းၵေႃႈ ဢမ်ႇမီးၼမ်ဢႃႈ၊ မၼ်းၸမ်လွႆးလွႆး ၸမ်ၽင်ႇလွႆးလွႆးဢႃႈ။ ပေႃးမိူၼ်မႆႉၵေႃႈ မၼ်းၵူၼ်ႇမႃးလွႆးလွႆးဢႃႈ၊ ပေႃးမိူၼ်ႁူၺ်ႈမိူၼ်လွႆၵေႃႈ မၼ်းတေၵူၼ်ႇမႃးလွႆးလွႆးၼင်ႇၵဝ်ႇ၊ မၼ်းဢမ်ႇမီးၶၢဝ်းယၢမ်းမၼ်းယဝ်ႉဢႃႈ။ ၵွပ်ႈပိူဝ်ႈၼၼ် ၼႂ်းၶၢဝ်းယၢမ်းၵမ်းလိုၼ်းသုတ်း ၶွင်ဢသၢၵ်ႈသၢႆၸႂ်ႁဝ်းၼႆႉၼႆႉ ႁႂ်ႈမၼ်းပေႃးလႆႈၼမ်ႉတွၼ်းၽွၼ်းလီ ၵိုင်ႇတၢၼ်ႇႁဝ်းလႆႈမႃးထူပ်းၺႃး သႃႇသၼႃႇပုတ်ႉထ ၵမ်းၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ မႃးထူပ်းၺႃး ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ။ ၽြႃးပဵၼ်ၸဝ်ႈၼႆႉ မၼ်းမီးသၢမ်သူႇ။ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ သူႇၼိုင်ႈ၊ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ သူႇၼိုင်ႈ၊ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ သူႇၼိုင်ႈ။ ၼႂ်းၵိလေႇသႃႇ သမ်ႇမႃႇသမ်ႇပုတ်ႉထ ဢၼ်ဝႃႈၼၼ်ႉ ႁဝ်းဢမ်ႇထူပ်းၺႃးလူး။ မိူဝ်ႈၸဝ်ႈၸၢႆးသိတ်ႉထတ်ႉထ ဢွၵ်ႇထိူၼ်ႇ ၵျၢင်ႉတုၵ်ႉၶၸရိယႃႇ ၼႂ်းၶၢဝ်းတၢင်း 6 ပီ ယွမ်း 2 လိူၼ် ထိုင်တီႈဢႃႇယုမၼ်းၸဝ်ႈလႆႈမႃး 35 မိူဝ်ႈလိူၼ် 6 မူၼ်းလႆႈပဵၼ်သမ်ႇမႃႇသမ်ႇပုတ်ႉထ ဢၼ်ၼၼ်ႉႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ။ ၼႂ်းၵိလေႇသႃႇ သမ်ႇမႃႇသမ်ႇပုတ်ႉထၼႆႉ ယူႇၼႂ်းၶၢဝ်းတၢင်း 45 ဝႃႇ လုမ်းလုမ်း ဢသၢၵ်ႈမၼ်းၸဝ်ႈ 80 ဝႃႇမၼ်းၸဝ်ႈလႆႈ 45 ဝႃႇ ဢၼ်ၼႆႉၵေႃႈ ႁဝ်းဢမ်ႇလႆႈထူပ်းၺႃး။ ၼၼ်ႉၵေႃႈ ႁဝ်းထူပ်းၺႃး ႁဝ်းသမ်ႉၵႂႃႇပဵၼ်ၵိူင်းတိၵ်ႉထိႁိုဝ် ပဵၼ်ဝူဝ်း ပဵၼ်ၵႂၢႆး ပဵၼ်မူ ပဵၼ်မႅဝ်းႁိုဝ် ႁဝ်းၵေႃႈဢမ်ႇႁူႉၼႃႇၼေႃႈ။ ႁဝ်းပဵၼ်ၼၼ်ႉၵေႃႈဢမ်ႇႁူႉဢႃႈ။ ပေႃးၼႂ်းဢတ်ႉထၵထႃႇတႄႉဝႃႈ မိူဝ်ႈၽြႃးပဵၼ်ၸဝ်ႈႁဝ်း တေပဵၼ်သပ်ႉပၺ်ႇၺုတၺၢၼ်ႇၼၼ်ႉ ၵွပ်ႈပိူဝ်ႈၽႆး ၶိူင်ႈၸၢၵ်ႈ ၶိူင်ႈတြႃး မၼ်းတေမႃးၽႃႇသပ်းတတ်းပႅတ်ႈၵိလေႇသႃႇၼၼ်ႉၼႆႉ မၼ်းလုၵ်ႉမႃးၼႆႉ မၼ်းႁႅင်းမၼ်းယႂ်ႇၼႃႇ။ ပေႃးဝႃႈမၼ်းၽႃႇသပ်းတတ်းပႅတ်ႈၵိလေႇသႃႇ 1500 ၵွႆၵမ်းလဵဝ်ၵၼ်ၼၼ်ႉ မၼ်းမိူၼ်ၼင်ႇ သႅင်ၽႆးတီႈမၼ်းတႅၵ်ႇၵႂႃႇၼႆႉ ၼိူဝ်သေလူၵ်ႈၵမ်ႇၽႃႇ ၼိူဝ်သေဢၼ်ၽႆးလၢင်ႉလူၵ်ႈဝႃႈ ဢၼ်တီႈမိုတ်ႈတီႈလပ်းသိင်ႇ ၼႂ်းဢပႄႇသီႇၽုမ်ႇမိ မၼ်းမီးလူး ၼႂ်းမိူင်းၼႃႇလၢႆး တီႈမၢင်တီႈၼႆႉ မၼ်းမိုတ်ႈၵႂႃႇမူတ်းမူတ်း ဢမ်ႇႁၼ်သင်။ တီႈတႄႉမၼ်း ပေႃးပဵၼ်ၼၼ်မႃး ငဝ်းလႅင်းတီႈၽြႃးပဵၼ်ၸဝ်ႈႁဝ်း လႆႈသပ်ႉပၺ်ႇၺုတၺၢၼ်ႇၼၼ်ႉၼႆႉ မၼ်းလႅင်းၵႂႃႇသဵင်ႈသဵင်ႈၼႆႉ လႆႈႁၼ်ၵၼ်ဝႃႈ မိူၼ်ၵူၼ်းႁဝ်းယူႇတီႈလႂ်ဝႃႈ ဢေႃႈ တီႈတႄႉၵဝ်ထၢင်ႇဝႃႈ မီးၵဝ်ၵေႃႉလဵဝ်ၼႆႉ ဢမ်ႇၸႂ်ႈလူးၼႆ ဢၼ်ပိူၼ်ႈၺႃးမိူၼ်ၵဝ်ၵေႃႈမီးဢႃႈ။ ၸင်ႇတေႁူႉဝႃႈၼၼ် ၸင်ႇတေႁၼ်ၵၼ်ဝႃႈ ၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ် တီႈၽြႃးပဵၼ်ၸဝ်ႈႁဝ်း လႆႈပဵၼ်သပ်ႉပၺ်ႇၺုတၺၢၼ်ႇမၼ်းၼၼ်ႉ ငဝ်းလႅင်းၼႆႉ ႁိူဝ်ႈၵႂႃႇၵမ်းၼိုင်ႈလႄႈ သမ်ႉၶိုၼ်းလပ်းမွတ်ႇၶိုၼ်းဝႃႈ လႄႈသင်ၼႆ ၼႂ်းမိူင်းၼႃႇလၢႆးၼၼ်ႉၼႆႉ ဢၼ်တီႈၶဝ်လႆႈၶၢမ်ႇတုၵ်ႉၶဝေႇတၼႃႇ လႆႈၶၢမ်ႇဢၵုသူဝ်ႇ တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉၼႆႉ ၵိုင်ႉၵၢင်ႉလပ်းပႅတ်ႈၵမ်းၼိုင်ႈဝႃႈ ၽႆးဢၼ်လုၵ်ႉဢၼ်သင်ၸိူဝ်းၼႆႉၼႆႉ ၶဝ်တေႃႈတႄႉလႆႈႁၼ်ငဝ်းလႅင်းၽြႃးပဵၼ်ၸဝ်ႈဝႆႉလႄႈ တေႃႈတႄႉလႆႈယုၵ်ႉမိုဝ်းဝႆႈဝႃႈ ပေႃးဢၼ်ၼၼ်ႉ ပေႃးၼႂ်းဢတ်ႉထၵထႃႇဝႃႈၼႃႇ ၽြႃးပဵၼ်ၸဝ်ႈတႄႉ ဢမ်ႇလၢတ်ႈၼင်ႇၵဝ်ႇ။ ၵူၺ်းၵႃႈပဵၼ်သင်ၵေႃႈလီ ႁဝ်းၵေႃႈလီပဵၼ်ၵူၼ်းမဵဝ်းၼၼ်ႉႁိုဝ် လီတူၵ်းၼႃႈလၢႆး ႁဝ်းတေႃႈတႄႉလႆႈႁၼ်ငဝ်းလႅင်း သၢႆလႅင်းၽြႃးပဵၼ်ၸဝ်ႈလႄႈ တေႃႈတႄႉလႆႈယုၵ်ႉမိုဝ်းဝႆႈလႄႈ ႁဝ်းၸင်ႇလႆႈမႃးထူပ်းၺႃးသႃႇသၼႃႇမိူဝ်ႈလဵဝ်ၵေႃႈပဵၼ်လႆႈယူႇ။ ဢၼ်ၼႆႉၵေႃႈပိူင်ၼိုင်ႈဝႃႈ။ ၵမ်းၼႆႉသွင်မႃးၼႆႉ မိူဝ်ႈၽြႃးပဵၼ်ၸဝ်ႈႁဝ်း တေၶဝ်ႈၼႂ်းဝႃႇသႃႇ 7 ဝႃႇၼၼ်ႉ တေၶိုၼ်ႈၵႂႃႇဢဝ်ၶျွတ်ႈဢဝ်မႄႈမၼ်းၸဝ်ႈ ဢၼ်ယူႇၼႂ်းမိူင်းၽီၼၼ်ႉ ၸင်ႇတေပျႃးၽုင်းတၶူဝ်းလႄႈ ၼႂ်းမိူင်းၼႃးလၢႆးလႄႈသင် မိူင်းၽီမိူင်းသၢင်ၶဝ်ၸိူဝ်းၼႆႉ ႁၼ်ၵၼ်သဵင်ႈသဵင်ႈဝႃႈ။ ဢၼ်ၼၼ်ႉၵေႃႈပိူင်ၼိုင်ႈဝႃႈ။ ၵမ်းၼႆႉမိူဝ်ႈတေလူင်းမႃး မိူဝ်ႈလိူၼ် 12 မူၼ်းၼၼ်ႉ ထိုင်ၵႂႃႇယူႇၼႂ်းဝႃႇ 3 လိူၼ်ၼႆႉ ႁေႃးတြႃးဢၽိထမ်ႇမႃႇ ၶျွတ်ႈဢဝ်ၽီသၢင်ၶဝ် ပေႃးလႆႈတြႃးထူးတြႃးမျၢတ်ႈၵႂႃႇ ၵႂႃႇတွပ်ႇၵုမ်ႇၵျေးၸူးမႄႈမၼ်းၸဝ်ႈၼၼ်ႉ ပေႃးလႆႈတူၵ်းပဵၼ်တြႃး လႆႈတြႃးၵႂႃႇလႄႈ ထိုင်မိူဝ်ႈလိူၼ် 12 မူၼ်းမႃးၼႆႉ ပိူၼ်ႈႁွင်ႉဝႃႈ ၽြႃးလူင်းမိူင်းၼၼ်ႉၼႃႇ။ ၸင်ႇတေလူင်းမႃးလႄႈ မိူဝ်ႈၼၼ်ႉၵေႃႈ သမ်ႉပိုတ်ႇထႅင်ႈၵမ်းဝႃႈ ၼႂ်းမိူင်းၽီမိူင်းၵူၼ်း မိူင်းၼႃးလၢႆးၸိူဝ်းၼၼ်ႉ ဢၼ်ၽႂ်ဢမ်ႇႁၼ်ၵၼ်ၼႆႉ ဢမ်ႇမီးဝႃႈ။ ႁဝ်းၵေႃႈ ၼႂ်းသၢမ်တွၼ်ႈသၢမ်ဢၼ်ၼႆႉ ႁဝ်းၵေႃႈတေလႆႈၺႃးတွၼ်ႈလႂ်တွၼ်ႈၼိုင်ႈၵေႃႈ ဢမ်ႇၸၢင်ႈဝႃႈလူး။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈၵၢမ်ႇလီလႄႈ လႆႈမႃးၵိူတ်ႇပဵၼ်ၵူၼ်း သမ်ႉလႆႈမႃးထူပ်းၺႃးသႃႇသၼႃႇပုတ်ႉထၽြႃးပဵၼ်ၸဝ်ႈ သမ်ႉလႆႈမႃးၵျၢင်ႉတိုဝ်းၵမ်တြႃး တီႈဢၼ်ၽြႃးပဵၼ်ၸဝ်ႈႁဝ်းလႆႈႁေႃးဝႆႉၼၼ်ႉ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ ပဵၼ်ဢၼတ်ႉတဝႃႇတၼႃႇ။ ၵွပ်ႈပိူဝ်ႈၼၼ် ႁဝ်းလႆႈမႃးထွမ်ႇငိၼ်းဢၼတ်ႉတၼႆႉ ပွင်ႇဝႃႈ ႁဝ်းလႆႈထူပ်းၺႃးသႃႇသၼႃႇပုတ်ႉထၽြႃးပဵၼ်ၸဝ်ႈ။ ပေႃးႁဝ်းဢမ်ႇလႆႈထွမ်ႇလႆႈငိၼ်းၼႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆၸိုင် ၼႆႉပွင်ႇဝႃႈ ႁဝ်းဢမ်ႇထူပ်းဢႃႈ ၽြႃးတြႃးသင်ႇ ၽြႃးတြႃးဢၼ်ဝႃႈၼၼ်ႉ ၸင်ႇဝႃႈ ဢၼ်ႁဝ်းလႆႈမႃးထူပ်းယူႇမိူဝ်ႈလဵဝ်ၼၼ်ႉ ဢၼ်ၼၼ်ႉႁဝ်းဝႃႈ သူႇတီႈၼိုင်ႈ။ ၼႂ်းၵိလေႇသႃႇ သမ်ႇမႃႇသမ်ႇပုတ်ႉထၼႃႇ။ ၵေႃႈလႆႈထိုင်မႃး ဢႃႇယုမၼ်းၸဝ်ႈလႆႈ 80 45 ဝႃႇ လုမ်းလုမ်းၼၼ်ႉ ထိုင်မႃးမိူဝ်ႈလိူၼ် 6 မူၼ်းၼင်ႇၵဝ်ႇ မၼ်းၸဝ်ႈၵေႃႈ ၶဝ်ႈသူၼ်မႁႃႇၶမ်းၵႂႃႇ ဢၼ်ၼၼ်ႉႁွင်ႉဝႃႈ ၶၼ်ႇထၼိရေႃးထ သမ်ႇမႃႇသမ်ႇပုတ်ႉထဝႃႈ။ ဢၼ်ၼၼ်ႉၶဝ်ႈၵႂႃႇပဵၼ် ဢၼုပတိသေႇသၼိပ်ႉပၢၼ်ႇ။ မိူဝ်ႈယင်းတိုၵ်ႉပဵၼ် ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထၼၼ်ႉ ပဵၼ် သဢုပတိသေႇသၼိပ်ႉပၢၼ်ႇ။ ၼႆႉ ၽြႃးပဵၼ်ၸဝ်ႈ သူႇတီႈၼိုင်ႈ ႁဝ်းၵေႃႈဢမ်ႇလႆႈထူပ်း၊ သူႇတီႈသွင် ႁဝ်းၵေႃႈဢမ်ႇလႆႈထူပ်း။ ၵူၺ်းၵႃႈ ႁဝ်းသမ်ႉလႆႈမႃးထူပ်းၺႃး သူႇတီႈသၢမ် ဢၼ်ၼႆႉ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထဝႃႈ။ ပေႃးဢမ်ႇၸႂ်ႈ ပေႃးႁဝ်းဢမ်ႇလဝ်ႈ ႁဝ်းဢမ်ႇဢထိပၢႆးပၼ်ၼႆၵေႃႈ ႁဝ်းသမ်ႉတေလွမ်ၸႂ်လဵၵ်ႉဢႃႈ၊ လွမ်ၸႂ်လဵၵ်ႉၸိူင်ႉႁိုဝ်ၼႆ ၼိပ်ႉပၢၼ်ႇ မၵ်ႉတြႃး ၽူဝ်ႇတြႃး ဢၼ်ဝႃႈတႄႉ မၼ်းဢမ်ႇမီးယဝ်ႉ။ ၽြႃးပဵၼ်ၸဝ်ႈ ပေႃးဢဝ်ၼိပ်ႉပၢၼ်ႇယဝ်ႉဢႃႈ မၼ်းပဵၼ်လႆႈ ၼႂ်းၵၢပ်ႈပၢၼ်ၽွင်းယၢမ်းလဵဝ်တႄႉ။ တႃႇတေလႆႈတြႃးထူးတြႃးမျၢတ်ႈ ဢၼ်ဝႃႈတႄႉ တိုၼ်းဢမ်ႇမီးလႆႈၼႆ ႁဝ်းသမ်ႉတေယုမ်ႇၸိူင်ႉၼၼ်ပႅတ်ႈဢႃႈ။ ၵွပ်ႈပိူဝ်ႈပႃႇရမီႇႁဝ်း ဢမ်ႇပႆႇတဵမ်ၼႆလႄႈ မၼ်းငၢႆႈငၢႆႈၼင်ႇၵဝ်ႇ တႃႇတေလႆႈတြႃးဢၼ်ဝႃႈၼၼ်ႉ။ ပေႃးဢမ်ႇမီးပႃႇရမီႇဢၼ်ဝႃႈၼၼ်ႉ သမ်ႉတေၼႄးၸိူင်ႉၼၼ်ၼင်ႇၵဝ်ႇ။ သမ်ႉတေထၢင်ႇလဵၵ်ႉၸဝ်ႈၵဝ်ႇၼင်ႇၵဝ်ႇ။ ၸင်ႇဝႃႈ ယႃႇပေထၢင်ႇလဵၵ်ႉဝႃႈ ၸဝ်ႈၵဝ်ႇၼႆႉ ပိူၼ်ႈႁဵတ်းလႆႈ ႁဝ်းႁဵတ်းလႆႈဢႃႈ။ ၵၢပ်ႈပၢၼ်ၽွင်းယၢမ်းလဵဝ် သႃႇသၼႃႇၶဝ်ႈမႃးၶိုင်ႈလိူဝ်ယဝ်ႉၼႆႉ တီႈတႄႉတႄႉ မၼ်းၵေႃႈပဵၼ်ဢတ်ႉထၵထႃႇဝႃႈဝႆႉၼင်ႇၵဝ်ႇ။ ၽြႃးပဵၼ်ၸဝ်ႈႁဝ်း တႄႇတင်ႈဝႆႉ သႃႇသၼႃႇ 5000 ပီၼၼ်ႉၼႃႇ။ ပေႃး 5000 ပီယဝ်ႉၵေႃႈ တေဢမ်ႇမီးဢႃႈၼႆ တီႈတႄႉၼၼ်ႉ ပေႃးဝႃႈယင်းတိုၵ်ႉမီး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆ သႃႇသၼႃႇတိုၵ်ႉမီးယူႇ။ ပေႃးမိူဝ်ႈလႂ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢမ်ႇမီးယဝ်ႉၼႆ သႃႇသၼႃႇၼႆႉ ဝွတ်ႈႁၢႆၵႂႃႇ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ၊ သမ်ႇမႃႇတိတ်ႉထိ ႁၼ်ဝႃႈမၼ်းပဵၼ်ဢၼတ်ႉတ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်းဝႃႈမၼ်းပဵၼ်ဢၼတ်ႉတ။ ပေႃးလႆႈထွမ်ႇလႆႈယိၼ်း လႆႈၸၢင်ႈလႆႈတိုဝ်း လႆႈၵမ်လႆႈလႄႈၵေႃႈ ပွင်ႇဝႃႈႁဝ်းတိုၵ်ႉထူပ်းၺႃးသႃႇသၼႃႇ။ ပေႃးႁဝ်းဢမ်ႇလႆႈယိၼ်းဢၼ်ၼႆႉၼႆၸိုင်ၼႆ ဢမ်ႇထူပ်းဢဝ်။ သႃႇသၼႃႇၼၼ်ႉ မၼ်းဝႃႈၵပ်းၵၢႆႇလူၺ်ႈလွင်ႈ သေႇတီႇၵွင်းမူး ဢၼ်ႁူဝ်ႁဵင်ႁူဝ်မိုၼ်ႇလူး၊ မၼ်းဝႃႈၵပ်းၵၢႆႇလူၺ်ႈ ၸဝ်ႈသင်ႇၶႃႇရႁၢၼ်း မီးပဵၼ်ပၢၵ်ႇပဵၼ်ႁဵင်ပဵၼ်မိုၼ်ႇၼႆ ပဵၼ်သႃႇသၼႃႇ ဢမ်ႇၸႂ်ႈဝႃႈ။ မၼ်းဝႃႈၵပ်းၵၢႆႇလူၺ်ႈလွင်ႈပူႇသိၼ် မႄႈသိၼ်ၼႆ ၶဝ်ႈဝတ်ႉၶဝ်ႈဝႃးၼႆ ပဵၼ်သႃႇသၼႃႇ ဢမ်ႇၸႂ်ႈဝႃႈ။ မၼ်းဝႃႈၵပ်းၵၢႆႇလူၺ်ႈလွင်ႈ ဢၼ်ပိူၼ်ႈႁဵတ်းသၢင်ႇလွင်းၼႆ ပဵၼ်သႃႇသၼႃႇ ဢမ်ႇၸႂ်ႈဝႃႈ။ သႃႇသၼႃႇၼႆႉ မၼ်းပဵၼ်လွင်ႈတၢင်းပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ၼႆႉဢႃႈ ပဵၼ်တူဝ်ၽြႃးပဵၼ်ၸဝ်ႈ ပဵၼ်တူဝ်သႃႇသၼႃႇၵမ်းလဵဝ်ဢႃႈ။ ပိူၼ်ႈႁွင်ႉဝႃႈ ထမ်ႇမၼၼ်ႉၼႃႇ။ ထမ်ႇမမီးသွင်ပိူင်ဢႃႈ၊ ထမ်ႇမပရိယတ်ႉ လႄႈ ထမ်ႇမပတိပတ်ႉ။ ထမ်ႇမပရိယတ်ႉၼၼ်ႉ ဢၼ်ပိူၼ်ႈႁဵၼ်းဢဝ် ပရိယတ်ႉတိၼၼ်ႉၼႃႇ၊ ႁဵၼ်းဢဝ် ဢၽိထမ်ႇမ သုတၼ်ႇတ ဝိၼယၼၼ်ႉ ထမ်းတင်းသဵင်ႈမီးယူႇ 84,000 ၼၼ်ႉ ဢၼ်ပိူၼ်ႈႁဵၼ်းပရိယတ်ႉၵၼ်ၼၼ်ႉ ႁွင်ႉဝႃႈ ထမ်ႇမ တီႈဢၼ်မၼ်းၼႄႁၢင်ႈၼႄတူဝ်လႆႈ မၼ်းမီးပပ်ႉၼႂ်းလိၵ်ႈ ပိူၼ်ႈႁွင်ႉဝႃႈ ထမ်ႇမၼႂ်းပပ်ႉၼႂ်းလိၵ်ႈ ထမ်ႇမၼႂ်းဢူမ်သူပ်း။ မိူဝ်ႈၵူႈပွၵ်ႈ မၼ်းဢမ်ႇမီးပပ်ႉလိၵ်ႈ ပိူၼ်ႈသမ်ႉဢူမ်သူပ်းဢႃႈ။ ၵူၺ်းၵႃႈ မိူဝ်ႈလဵဝ် ၵၢပ်ႈပၢၼ်ၽွင်းယၢမ်းလဵဝ်မႃးၼၼ်ႉ ၼႂ်းပပ်ႉလိၵ်ႈၵေႃႈမီး၊ ၼႂ်းဢိၼ်ႇထႃႇၼႅတ်ႉၵေႃႈမီး၊ ၼႂ်းၶွမ်းၵေႃႈမီး၊ ၼႂ်းၵူးၵိူဝ်ႇမီးမူတ်းဢႃႈ။ သမ်ႉၶိုတ်းၵၢပ်ႈၶိုတ်းပၢၼ်လိူဝ်ၵဝ်ႇထႅင်ႈ။ ဢၼ်ၼၼ်ႉ မၼ်းပဵၼ်ထမ်ႇမ ဢၼ်လႆႈတွင်းၸိုဝ်ႈၸမ်ဝႆႉ ဢၼ်လႆႈမီးၼႂ်းပပ်ႉၼႂ်းလိၵ်ႈၼႂ်းလၢႆးၵူၺ်းဝႃႈၼၼ်။ ၼၼ်ႉပိူၼ်ႈႁွင်ႉ ထမ်ႇမၼႂ်းပရိယတ်ႉဝႃႈ။ ပေႃးဝႃႈၼႂ်းထမ်ႇမပတိပတ်ႉတႄႉတႄႉၼႆႉ ပဵၼ်သင်ၼႃႇ၊ ထမ်ႇမၼၼ်ႉ ပွင်ႇဝႃႈ ဢၼတ်ႉတဝႃႈ။ ယွၼ်ႉပိူဝ်ႈသင်ၼႆၼႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇဝႃႈ၊ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတဝႃႈ။ ဢေႇၵေႃး ထမ်ႇမေႃး ဢၼတ်ႉတတေႃး ၼႆႉ ထမ်ႇမၼႆႉ မီးၼိုင်ႈလဵဝ် မီးဢၼ်လဵဝ်ဝႃႈ။ ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတၼႆႉၵေႃႈ ပွင်ႇၸႅင်ႈလႅင်းၸႂ်ထမ်းဢဝ်။ ဢၽိထမ်ႇမ 42,000၊ သုတၼ်ႇ 21,000၊ ဝိၼယ 21,000 ဢႃႈ။ ထမ်းတင်းသဵင်ႈၼႆႉ မီးယူႇ 84,000 ၼၼ်ႉ။ ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတၵေႃႈ ၼၼ်ႉၼႃႇ ႁၼ်တြႃးယဝ်ႉဝႃႈ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ႁဝ်းလူဝ်ႇပွင်ႇၸႅင်ႈလႅင်းၸႂ် ဢၼတ်ႉတၼၼ်ႉၼႃႇ။ မိူဝ်ႈမၼ်းပႆႇယွမ်းႁပ်ႉတိူဝ်ႉၼႆၵေႃႈ မၼ်းၵေႃႈတိုၵ်ႉပဵၼ်ဢတ်ႉတၼၼ်ႉၼႃႇ။ ပေႃးယွမ်းႁပ်ႉလႆႈမႃးလွႆးလွႆးယဝ်ႉ မၼ်းၸင်ႇတေဝႃႈ ဢေႃႈ ဢၼတ်ႉတတႄႉလူး ဢမ်ႇၸႂ်ႈၵဝ်တႄႉလူး မၼ်းၸင်ႇတေပွင်ႇ ၸင်ႇတေၶဝ်ႈၸႂ်မႃးလွႆးလွႆးၼၼ်ႉၼႃႇ။ မိူဝ်ႈမၼ်းပႆႇပွင်ႇပႆႇၶဝ်ႈၸႂ် မိူဝ်ႈမၼ်းယင်းပႆႇမီးလွင်ႈတၢင်းယိူၼ်ႉ ယင်းပႆႇယၢမ်ႈႁဵတ်းဢီႈပွၵ်ႈၼႆၵေႃႈ မၼ်းၵွႆးၵွႆးယၢင်ႈၵႂႃႇလွႆးလွႆးၵေႃႈလႆႈၵူၺ်းၼင်ႇၵဝ်ႇ။ ၵူၺ်းၵႃႈ ယႃႇပေယွမ်းဢႃႈ။ ႁဝ်းယၢမ်ႈၽိုၼ်ႉၼႆ ၵဝ်ႈပွၵ်ႈ 10 ပွၵ်ႈၼႆ ၵွႆးၵွႆးသေႃးဢဝ်ၼၼ်ႉၼႃႇၼေႃႈ။ ဢမ်ႇၸႂ်ႈဝႃႈ မိူဝ်ႈၼႆႉၽိုၼ်ႉ 10 မိူဝ်ႈၽုၵ်ႈၽိုၼ်ႉ 15 ၼႆ ဢမ်ႇသင်ႇထုၵ်ႇဢႃႈ။ မၼ်းတူဝ်ႈတိၵ်းတိၵ်း ဢမ်ႇပေႃးၶႅမ်ႉဢႃႈ။ ယွၼ်ႇယၢၼ်းၼၼ်ႉၼႃႇ မၼ်းၶတ်းၸႂ်လူး။ ယွမ်းယူႇတိၵ်းတိၵ်းဢႃႈ။ ႁဵတ်းၵႂႃႇႁဵတ်းမႃးၼႆႉ ၼီႈၵဝ်ႇၵေႃႈ ဢမ်ႇပႆႇသၢႆတႅၼ်းလႆႈတိူဝ်ႉ၊ ၼီႈမႂ်ႇၵေႃႈ ယင်းတိုၵ်ႉၶိုင်ပွင်ၵၢၼ် တႃႇတေႁႃယူႇ။ ၸႂ်ႉၸႂ်ႉၸၢႆႇၸၢႆႇ သမ်ႉဢမ်ႇႁႃၵေႃႈ သဵင်ႈၼၼ်ႉၼႃႇ။ ႁဵတ်းၵႂႃႇႁဵတ်းမႃး ဢမ်ႇမီးဢႃႈ တီႈယူႇတီႈသဝ်း။ ၶူဝ်းၼုင်ႈၶူဝ်းဝႆၵေႃႈ တေဢမ်ႇမီးဢႃႈ။ ဝႆႉၸႂ်မိူၼ်ၸိူင်ႉၼၼ်ၼႃႇ ၵၢၼ်ဢၼ်ႁဝ်းႁဵတ်းၵၢၼ်တြႃးၼၼ်ႉၼႆၵေႃႈ ပိူၼ်ႈႁွင်ႉဝႃႈ ထမ်ႇမၼႆႉ ထႃႇတုဝႃႈ ထႃႇတုၼႆႉ ပွင်ႇဝႃႈ ထၢတ်ႈတေႃႇ ထၢတ်ႈတေႃႇၽြႃးပဵၼ်ၸဝ်ႈႁဝ်းၼႆႉ ယင်းတိုၵ်ႉမီးသႃႇသၼသၢၵ်ႈသေႇယူႇ။ ဢၼ်ပိူၼ်ႈဢဝ်ႁဵတ်းၵေႃႇၵွင်းမူးၵၼ် မူၺ်ႇတေႃႇ လၢႆတီႈလၢႆတၢင်း ၼႂ်းမိူင်းတႆး ပွတ်းႁွင်ႇပွတ်းၸၢၼ်း ၼႂ်းမိူင်းႁူမ်ႈတုမ် တင်းမူတ်းတင်းသဵင်ႈၼႆႉၵေႃႈ တီႈလႂ်ၵေႃႈဝႃႈပဵၼ်ထၢတ်ႈတေႃႇ မူၺ်ႇတေႃႇ ၵေႃႈမီးယူႇ ပေႃးၶႂ်ႈၸွတ်ႇၵူႈမိူင်းၵူႈဝၢၼ်ႈ မိူင်းပွတ်းၸၢၼ်း ပွတ်းႁွင်ႇလႄႈသင် ပွတ်းဢွၵ်ႇလႄႈသင်ၵေႃႈမီးၼင်ႇၵဝ်ႇ ပွတ်းၵၢင်ပွတ်းတႂ်ႈ ၼႂ်းမိူင်းႁူမ်ႈတုမ်ၼႆႉ ပေႃးၶႂ်ႈမီးၸွတ်ႇၵႂႃႇမူတ်းဢႃႈ မူၺ်ႇတေႃႇၽြႃးပဵၼ်ၸဝ်ႈႁဝ်းၼၼ်ႉ။ လိူဝ်သေၼၼ်ႉၼႆ ၶဵဝ်ႈၽၢင်ၶမ်းၼႃႇ ၽြႃးပဵၼ်ၸဝ်ႈႁဝ်းၼႆႉ သိၵ်ႈၼိုင်ႈသမ်ႉမီးတီႈမိူင်းသီႇဢူဝ်ႇလင်ႇၵႃႇ သိၵ်ႈၼိုင်ႈသမ်ႉမီးမိူင်းၶႄႇ သိၵ်ႈၼိုင်ႈသမ်ႉယူႇၼႂ်းမိူင်းၽီ သိၵ်ႈၼိုင်ႈယူႇၼႂ်းမိူင်းၼၵႃးၼၼ်ႉ။ ႁဝ်းဝႃႈမိူင်းၽီမိူင်းၼၵႃး ႁဝ်းဢမ်ႇႁၼ်ၼႃႇ။ ဢၼ်ႁဝ်းႁၼ်လႆႈလီလီၼႆႉ မိူင်းသီႇရိလင်ႇၵႃႇလႄႈ မိူင်းၶႄႇၼၼ်ႉ ဢၼ်ႁဝ်းႁၼ်လႆႈလီလီ မၼ်းပဵၼ်ၼႄၼမ်ႉၼႄတူဝ်လႆႈ။ ဢၼ်ၼၼ်ႉၵေႃႈ မၼ်းယင်းတိုၵ်ႉပဵၼ်ရူႇပထမ်းယူႇဢၼ်ၼၼ်ႉ။ ပေႃးၼႂ်းၼႃႇမထမ်းဝႃႈၼႆ ပေႃးမၼ်းပဵၼ်ထၢတ်ႈၸႅတ်ႈတႄႉတႄႉၼႆၸိုင် ဢၼ်ႁဝ်းမႃးၼင်ႈယဝ်ႉၵေႃႈ ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆ ၶူမ်းတႆႇၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆ ၶူမ်းတႆႇၼႆႉ ပဵၼ်သင်လႃႇ ပဵၼ်ဝႃႇယေႃးထၢတ်ႈဝႃႈ ပဵၼ်ထၢတ်ႈလူမ်းဝႃႈၼၼ်။ ဢၼ်မႆႈၵတ်းဢုၼ်ႇၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆးဝႃႈၼၼ်။ ဢၼ်ၼၵ်းဝဝ်ဢွၼ်ႇၶႅင်ၼၼ်ႉ ပဵၼ်ပထဝီႇထၢတ်ႈ ထၢတ်ႈလိၼ်ဝႃႈ။ ဢၼ်ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼၼ်ႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉဝႃႈ။ ပေႃးႁဝ်းႁူႉႁၼ်သၽေႃးၸိူင်ႉၼၼ်ၼၼ်ႉ ၸင်ႇလႆႈဝႃႈပဵၼ် ႁဝ်းထူပ်းၺႃးထၢတ်ႈယဝ်ႉဝႃႈၼၼ်။ ႁဝ်းထူပ်းၺႃးထၢတ်ႈတေႃႇဝႃႈၼၼ်။ ၸင်ႇဝႃႈ ၽြႃးပဵၼ်ၸဝ်ႈၵေႃႈဝႃႈဝႆႉယူႇၼႃႇ ၶႂ်ႈပူႇၸေႃႇတွၵ်ႇမႆႉၵေႃႈ ႁိုဝ်ၵေႃႈယဝ်ႉ ၶႂ်ႈႁႆႈၼမ်ႉႁူၼမ်ႉတႃ ပေႃးဢွၵ်ႇလိူတ်ႈၵေႃႈယဝ်ႉ ဢမ်ႇၶိုၼ်ႈၸိုဝ်ႈဝႃႈ ပူႇၸေႃႇၵဝ်ၽြႃးပဵၼ်ၸဝ်ႈၼႆဝႃႈ။ သင်ဝႃႈ ယၢင်ႈၸွမ်းသဵၼ်ႈတၢင်း တီႈဢၼ်ၵဝ်လႆႈႁေႃးဝႆႉလီလီၼႆႉ ဢၼ်ၼၼ်ႉၼႃႇ ပွင်ႇဝႃႈ ပူႇၸေႃႇၽြႃးပဵၼ်ၸဝ်ႈ။ မိူၼ်ၼၼ်ၼင်ႇၵဝ်ႇ ဢၼ်ႁဝ်းမႃးၼင်ႈတြႃးၼႆႉၼႆၵေႃႈ ႁဝ်းဝႆႈၽြႃးတြႃးသင်ႇၶႃႇ ယုမ်ႇယမ်ထိုင်ၼိူဝ်ၸိၵ်းၼိူဝ်ႁူဝ်ယဝ်ႉၼႆလႄႈ လိူဝ်သေၼၼ်ႉၼႆၵေႃႈ ႁဝ်းၵေႃႈဢဝ်ၶၼ်ႇထႃႇႁႃႈပိူင်ၼၼ်ႉ ယုၵ်ႉလူႇပၼ်ၽြႃးတြႃးသင်ႇၶႃႇ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ ဢဝ်ၶၼ်ႇထႃႇႁႃႈပိူင်ၼၼ်ႉ ယုၵ်ႉလူႇပၼ်ၽြႃးတြႃးသင်ႇၶႃႇ မျၢတ်ႈတွၼ်းလိူဝ်သေပိူၼ်ႈသဵင်ႈသဵင်ႈ ၼႆႉ မိူၼ်ႁဝ်းဝႃႈၼၼ်ႉၼႃႇ ပေႃးလူႇၵေႃႈ ယႃႇပေလၵ်ႉဢဝ်ၶိုၼ်းၼၼ်ႉၼႃႇ ပေႃးၶႂ်ႈလႆႈၵုသူဝ်ႇတႄႉ ပေႃးလူႇဢဝ်လၵ်ႉဢဝ်ၶိုၼ်း မၼ်းလႆႈၵုသူဝ်ႇ မၼ်းပဵၼ်ဢၵုသူဝ်ႇပႅတ်ႈၼၼ်ႉၼႃႇ။ ထႃႇတုဢၼ်ဝႃႈၼၼ်ႉ ပေႃးႁဝ်းႁၼ်ၸိူင်ႉၼႆယဝ်ႉၼႆၼႆႉ ၸွင်ႇလီဝႃႈ ႁဝ်းထူပ်းၺႃးထၢတ်ႈယဝ်ႉဢၼ်ၼၼ်ႉ ပဵၼ်ထၢတ်ႈၸႅတ်ႈယဝ်ႉ ဢၼ်ႁဝ်းၵႂႃႇလႄႇႁႃဝႆႉတၢင်းၼႆႉတၢင်းၼၼ်ႉၼႆႉ ယင်းဢမ်ႇၸႅတ်ႈလိူဝ်သေ ႁဝ်းမႃးၼင်ႈလႄႈ ထူပ်းလူၺ်ႈတူဝ်ၸဝ်ႈၵဝ်ႇဢႃႈ မီးၼႂ်းတူဝ်ၽႂ်ၸႂ်မၼ်းၵူႈၵေႃႉဢႃႈၼႆႉ။ ဢမ်ႇဝႃႈၸဝ်ႈဢရိယႃႇၶဝ် ၸဝ်ႈရႁၼ်းတႃႇ ၽြႃးပဵၼ်ၸဝ်ႈၶဝ် ပၸ်ႉၸေႇၵပုတ်ႉထၼႆႉၵေႃႈ လႆႈႁၼ်ဢၼ်ၼႆႉၼင်ႇၵဝ်ႇ ႁၼ်ထၢတ်ႈတူဝ်ၼႆႉၼင်ႇၵဝ်ႇဢႃႈ။ ၸင်ႇလႆႈဝႃႈပဵၼ်ထၢတ်ႈတြႃးၼၼ်ႉ။ သမ်ႇမႃႇသမ်ႇပုတ်ႉထၼႆႉ သမ်ႇမႃႇသမ်ႇပုတ်ႉထၼႆႉၵေႃႈ သမ်ႉမီးသွင်ပိူင်ၼင်ႇၵဝ်ႇ။ ပေႃးဢဝ်ယုတ်ႉထု ဢၼ်ၵေႃႇႁဵတ်းဢဝ် မၢင်ၵေႃႉၵေႃႈ ဢဝ်မၢၵ်ႇဢုတ်ႇႁဵတ်းဢဝ် ဢဝ်လိၼ်ႁဵတ်းဢဝ်လႄႈသင် ဢဝ်ၽိရမဵတ်ႉ ႁိၼ်ၽိလၢပ်ႈႁဵတ်းဢဝ် ဢဝ်တွင်းလေႃႇ ဢဝ်ငိုၼ်းလေႃႇဢဝ် ၸိူဝ်းၼႆႉၵေႃႈမီး ဢဝ်ႁိၼ်ၶႅၵ်ႇဢဝ်ၼႆၵေႃႈမီး ဢဝ်မႆႉၶႅၵ်ႇဢဝ်ၼႆၵေႃႈမီး။ ၵူၺ်းၵႃႈ ပေႃးတႆးႁဵတ်းၵေႃႈ တေမိူၼ်ႁၢင်ႈတႆးၼၼ်ႉၼႃႇ၊ မၢၼ်ႈႁဵတ်းမိူၼ်ႁၢင်ႈမၢၼ်ႈ၊ ပဢူဝ်းႁဵတ်းမိူၼ်ႁၢင်ႈပဢူဝ်းၼၼ်ႉၼႃႇ၊ ထႆးႁဵတ်းမိူၼ်ႁၢင်ႈထႆး၊ ဢိၼ်ႇတိယႁဵတ်းၵေႃႈ မိူၼ်ဢိၼ်ႇတိယၼၼ်ႉၼႃႇ၊ ၶိူဝ်းလႂ်ႁဵတ်းၵေႃႈ မၼ်းၵေႃႈႁဵတ်းႁၢင်ႈၽၢင်မိူၼ်ၼင်ႇၶိူဝ်းၼၼ်ႉၼႃႇ။ ဢၼ်ၼႆႉ မၼ်းၼႄၼမ်ႉၼႄတူဝ် ပိူၼ်ႈႁွင်ႉဝႃႈပဵၼ်ရူႇပထမ်းဢႃႈ။ ၼၼ်ႉၼႆႉ ပဵၼ်ႁၢင်ႈၽၢင်ၶွင်ၽြႃးပဵၼ်ၸဝ်ႈၼႆ။ ဢၼ်ၼၼ်ႉၵေႃႈ ပေႃးဢဝ်ၼႂ်းတြႃးဝႃႈၵေႃႈ ဢမ်ႇပႆႇၸႅတ်ႈတိူဝ်ႉဝႃႈၼၼ်။ ဢၼ်မၼ်းၸႅတ်ႈလီလီငၢမ်းငၢမ်းၼၼ်ႉၼႆႉ သမ်ႇမႃႇသမ်ႇပုတ်ႉထတႄႉတႄႉၼႆႉ ပဵၼ်သင်ၼႆ သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပဝႃႈ။ ဢၼ်ၼႆႉပဵၼ်တူဝ်ပုတ်ႉထဝႃႈ။ သမ်ႇမႃႇတိတ်ႉထိႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉပဵၼ်ဢၼတ်ႉတ။ ထမ်းမီးႁၼ်ထမ်းၸႂ်ႁူႉဢႃႈ ပေႃးႁဝ်းမီးလွင်ႈတၢင်းသွင်ပိူင်ၼႆႉ ဢၼ်ၼႆႉႁဝ်းထူပ်းၺႃးၽြႃးဢႃႈဝႃႈၼႆ။ ၼႆႉမၼ်းပဵၼ်ၵၢပ်ႈႁဝ်းမိူဝ်ႈလဵဝ်ၼႆႉ။ လိူဝ်သေၼၼ်ႉမႃးၼႆႉ မၼ်းတြႃးဢၼ်ဝႃႈၼႆႉ မၼ်းဢမ်ႇမီးၼႂ်းလိၵ်ႈၼႂ်းလၢႆး မၼ်းဢမ်ႇယဝ်ႉတီႈၼႂ်းလိၵ်ႈၼႂ်းလၢႆး မၼ်းဢမ်ႇယဝ်ႉတီႈဢၼ်ၸိုဝ်ႈၸမ်တွင်းဝႆႉ။ ပေႃးႁဝ်းပွင်ႇၸႅင်ႈလႅင်းၸႂ် ယုမ်ႇယမ်လီလီငၢမ်းငၢမ်းယဝ်ႉၼႆ ပဵၼ်ဢၼတ်ႉတယဝ်ႉၼႆ ပွင်ႇႁဝ်းထူပ်းဢႃႈ ထမ်ႇမ ထႃႇတုၼၼ်ႉၵေႃႈ မၼ်းဢမ်ႇၸႂ်ႈဝႃႈမီးတီႈသေႇတီႇၵွင်းမူး ဢမ်ႇၸႂ်ႈဝႃႈမီးတီႈၼႂ်းမိူင်းၼႆႉမိူင်းၼၼ်ႉ ပေႃးမၼ်းမီးၼႂ်းတူဝ်ၼႂ်းၸႂ်ႁဝ်းၼႆႉ ထၢတ်ႈဢၼ်ဝႃႈၼၼ်ႉ ပုတ်ႉထဢၼ်ဝႃႈၼၼ်ႉၼႆၵေႃႈ မၼ်းဢမ်ႇၸႂ်ႈပဵၼ်ႁုၼ်ႇပဵၼ်ႁၢင်ႈလႄႈဝႃႈပဵၼ်ပုတ်ႉထ။ ပုတ်ႉထတႄႉတႄႉ မၼ်းမီးၼႂ်းတူဝ်ၼႂ်းၸႂ် လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉၼႆႉ လွင်ႈတၢင်းပိင်ႇၺႃႇ ၸဝ်ႈပိင်ႇၺႃႇၼႆႉ ပဵၼ်ပုတ်ႉထ။ ၵွပ်ႈပိူဝ်ႈသိၼ်လႄႈသမႃႇထိၼၼ်ႉ မိူဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ဢမ်ႇပႆႇမႃးၼႆႉ မၼ်းတိုၼ်းမီးဝႆႉႁင်းမၼ်းၼႃႇ၊ မၼ်းပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇ သိၼ်လႄႈသမႃႇထိၼၼ်ႉ။ ၵူၺ်းၵႃႈ ပိင်ႇၺႃႇၼႆႉ ပေႃးၽြႃးပဵၼ်ၸဝ်ႈႁဝ်း ဢမ်ႇပွင်ႇမႃးတႄႉ ဢမ်ႇလႆႈထူပ်းလႆႈငိၼ်း ဢမ်ႇလႆႈထွမ်ႇလႆႈၺႃး။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼၼ်ႉၼႆႉၵေႃႈ ၵွပ်ႈပိူဝ်ႈႁဝ်းဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ် ဢဝ်ပၵ်းပိူင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉ။ ၵွပ်ႈပိူဝ်ႈၼၼ် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇႁေႃး လွင်ႈတၢင်းဢၼတ်ႉတလၵ်ႉၶၼသုတ်ႈ တီႈၵႂႃႇတီႈမႃး လွင်ႈတၢင်းပဵၼ်မႃး လွင်ႈဢၼတ်ႉတၼၼ်ႉ ပေႃးပဵၼ်ၼၼ် ႁဝ်းတေလႆႈႁေႃးႁူႉပိုၼ်းၽွင်ႈၼၼ်ႉၼႃႇၼေႃႈ။ ပေႃးဢမ်ႇပဵၼ်ၼၼ် ပိူၼ်ႈတေထၢမ်ႁဝ်းၼၼ်ႉၼႃႇ၊ ဢၼတ်ႉတၼႆႉ တွၼ်ႈယၢမ်ႈယိၼ်းႁိုဝ်ပွၵ်ႈ ၶဝ်ဢဝ်တီႈလႂ်မႃး ၽႂ်သမ်ႉႁေႃးပၼ်ၶဝ် မီးသႃႇသၼသၢၵ်ႈသေႇႁႃႉ။ မိူဝ်ႈလဵဝ် ၵၢပ်ႈပၢၼ်ပိင်ႇၺႃႇ မိူဝ်ႈလဵဝ်ၼႆႉ မၼ်းတေလႆႈပျႃးၼႄသၢၵ်ႈသေႇၵၼ်ၼႆႉ မီးၼႂ်းၼႃႈလိၵ်ႈဢၼ်လႂ် ၽြႃးပဵၼ်ၸဝ်ႈႁေႃးဝႆႉဢၼ်လႂ်ၼႆႉ ႁဝ်းတေလႆႈပျႃးၼႄၸိူင်ႉၼၼ်ၵွၼ်ႇၼႃႇ ၶဝ်ၸင်ႇတေယုမ်ႇ လုၵ်ႈဢွၼ်ႇမိူဝ်ႈလဵဝ်ၼႆႉ။ လႃႈလီႈလၢတ်ႈ လႃႈလီႈဝႃႈၵေႃႈ ၶဝ်ဢမ်ႇယုမ်ႇ လုၵ်ႈဢွၼ်ႇမိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈၼၼ်ၼႃႇ ၼင်ႇႁိုဝ်လႄႈ မၼ်းပေႃးတေမီးၼႄၼမ်ႉၼႄတူဝ် မၼ်းတေမီးသႃႇသၼသၢၵ်ႈသေႇ မီးလၵ်းထၢၼ်ဝႆႉၼၼ်ႉၼႆလႄႈ ႁဝ်းၵေႃႈ ပေႃးပိုတ်ႇပၢင်တြႃး ဢၼတ်ႉတဝိပတ်ႉသၼႃႇၵမ်းလႂ်ၼႆၵေႃႈ ႁဝ်းၵေႃႈဢဝ်မႃးၶႆႈၼႄၵၼ်တိၵ်းတိၵ်းဢႃႈ။ ၵွပ်ႈပိူဝ်ႈမၼ်းမီးတႄႉပဵၼ်တႄႉၼႆလႄႈ ႁဝ်းၵေႃႈၸင်ႇလႆႈဢဝ်မႃးၶႆႈၼၼ်ႉၼႃႇ။ မိူဝ်ႈၶမ်ႈၶိုၼ်းပူၼ်ႉမႃး ဝၼ်းထူၼ်ႈသွင်ၼၼ်ႉ ႁဝ်းၵေႃႈႁေႃးၵပ်းၵၢႆႇလူၺ်ႈလွင်ႈ ၼႂ်းဢၼတ်ႉတလၵ်ႉၶၼသုတ်ႈ မိူဝ်ႈၽြႃးပဵၼ်ၸဝ်ႈႁဝ်း ႁေႃးပၼ် မိူဝ်ႈလိူၼ်ပႅတ်ႇမူၼ်းၼၼ်ႉ ႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် ဢၼ်ပဵၼ်ၽီၶဝ်သၢင်ၶဝ်ၼႆႉၵေႃႈ လႆႈတြႃးထူးတြႃးမျၢတ်ႈၵႂႃႇ ဢၢၼ်ႇႁူဝ်ဢသင်ႇၶေႇ ဢၢၼ်ႇႁူဝ်လၢႆၵုၵ်ႉတေႇမၼ်းၼႃႇ တေလႆႈတြႃးထူးတြႃးမျၢတ်ႈၵႂႃႇၼၼ်ႉ။ လိူဝ်သေၼၼ်ႉၼႆ ၸဝ်ႈၵေႃးရၺ်ႇၺ တူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ထိုင်မႃးမိူဝ်ႈလိူၼ်ပႅတ်ႇလွင်ႈၼိုင်ႈၶမ်ႈ ၽြႃးပဵၼ်ၸဝ်ႈႁေႃးဢၼတ်ႉတလၵ်ႉၶၼသုတ်ႈလႄႈ ၵမ်းၼႆႉ ၸဝ်ႈၵေႃးရၺ်ႇၺ တူၵ်းပဵၼ်ရႁၢၼ်းတႃႇၵႂႃႇ။ ၵမ်းၼႆႉ ထိုင်မႃးမိူဝ်ႈၶမ်ႈ ပေႃးမိူဝ်ႈၸဝ်ႈၵေႃးရၺ်ႇၺ တူၵ်းပဵၼ်ရႁၢၼ်းတႃႇၵႂႃႇယဝ်ႉၼႆၵေႃႈ ၸဝ်ႈဝပႃႉ တူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ၵမ်းၼႆႉ ထိုင်မႃးမိူဝ်ႈလိူၼ်ပႅတ်ႇလွင်ႈသွင်ၶမ်ႈၼၼ်ႉၼႆ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃး ဢၼတ်ႉတလၵ်ႉၶၼသုတ်ႈၶိုၼ်းဝႆႉၼၼ်ႉ။ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ႁေႃးၵပ်းၵၢႆႇလူၺ်ႈလွင်ႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ တီႈတႄႉတႄႉ ႁေႃးထိုင်ႁႃႈဢၼ်ၼင်ႇၵဝ်ႇ။ ၵူၺ်းၵႃႈ ၸဝ်ႈဝပႃႉၼႆႉ မၼ်းမႃးပွင်ႇၸႅင်ႈလႅင်းၸႂ် တီႈၸႂ်ဢၼ်ႁဝ်းဝႃႈမႃးမိူဝ်ႈၸဝ်ႉဢႃႈ၊ မၼ်းၵပ်းၵၢႆႇၵၼ်ၼႆ ႁဝ်းၵေႃႈဝႃႈၸွမ်းၵၼ်ၼၼ်ႉၼေႃႈ။ ၸႂ်ဢၼ်ႁဝ်းယၢမ်ႈပၼ်ပိူၼ်ႈ ပၼ်ၵေႃႉၼႆႉၵေႃႉၼၼ်ႉ ဢၼ်ႁဝ်းၼၵ်း ဢၼ်ႁဝ်းမိူၼ်ၼင်ႇႁဝ်းၶိုၼ်ႈလွႆဢႃႈ ႁဝ်းႁဵတ်းၵၢၼ်တြႃးၼႆႉ ပေႃးႁဝ်းဢမ်ႇယၢမ်ႈႁဵတ်းၼႆ ဢၢပ်ႈႁိူဝ်ႉၼႃႇ လိူဝ်ၸႂ်ၼႃႇ။ ၵွပ်ႈပိူဝ်ႈသင်လႄႈႁိူဝ်ႉ ၵွပ်ႈပိူဝ်ႈသင်လႄႈလိူဝ်ၸႂ်လႃႇ ၵွပ်ႈပိူဝ်ႈႁဝ်းဝႅၵ်ႇၶွင်ၼၵ်းဝႆႉ ဢမ်ႇယွမ်းၽႃႇဝၢင်း မၼ်းတိုတ်ႉႁဝ်းဝႆႉၼၼ်ႉ။ ပေႃးႁဝ်းဢမ်ႇဝႅၵ်ႇၶွင်ၼၵ်း ႁဝ်းဢမ်ႇၸႂ်တိတ်းၵေႃႉလႂ်ၵေႃႉၼၼ်ႉၼႆ ၵႂႃႇငၢႆႈငၢႆႈဢႃႈ။ မၼ်းမီးႁၢင်ႈၽၢင်တီႈပိူၼ်ႈတႅမ်ႈဝႆႉဢႃႈ ပေႃးတၢင်းပွတ်းဢွၵ်ႇၶူင်းၼႆႉ မီးဝႆႉဢႃႈ။ ၽြႃးပဵၼ်ၸဝ်ႈသမ်ႉယူႇၼႂ်းႁိူဝ်းလႄႈ တင်းၸဝ်ႈရႁၢၼ်းတႃႇၶဝ် ႁွင်ႉဢဝ်ဝေႇၼေယျသတ်ႉတဝႃႇ မိူဝ်း ၽႂ်တေမိူဝ်းမိူင်းၼိပ်ႉပၢၼ်ႇ ပေႃးၽႂ်ႁတ်းမိူဝ်းၵေႃႈ မႃးၼႆ ၶိုၼ်ႈမႃးၶီႇႁိူဝ်းၸွမ်းၼႆ တေလႆႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇၼႃႇ။ ၵတ်းယဵၼ်ဢိူဝ်ႈ ၼိပ်ႉပၢၼ်ႇၼႆႉ မၼ်းပဵၼ်ၼိၸ်ႉၸ ပဵၼ်သၼ်တိသုၶ ပဵၼ်ဢမတထၢတ်ႈ ဢမ်ႇမီးၽႂ်ၶႂ်ႈမိူဝ်းၼႆဝႃႈ ႁွင်ႉပၢဝ်ႇဢဝ်ၵူၼ်းဝၢၼ်ႈၵူၼ်းမိူင်း ၶႂ်ႈမိူဝ်းယူႇၶႃႈၼႆဝႃႈ။ ၵူၺ်းၵႃႈ မၢင်ၵေႃႉတိုၵ်ႉမီးဝူဝ်းမီးၵႂၢႆးယူႇၶႃႈ ဢဝ်ဝူဝ်းၵႂၢႆးမိူဝ်းၸွမ်းဢမ်ႇလႆႈႁႃႉၼႆဝႃႈ။ မၢင်ၵေႃႉတိုၵ်ႉမီးသူၼ်ဢႃႈ ၶႃႈတေဢဝ်သူၼ်မိူဝ်းၸွမ်းဝႃႈ။ ၵူဝ်မိူင်းၼိပ်ႉပၢၼ်ႇၼႆႉ ဢမ်ႇမီးဝူဝ်းမီးၵႂၢႆးဝႃႈ ဢမ်ႇမီးသူၼ်ဝႃႈ။ ၵမ်းပေႃးၵႂႃႇၼႆႉ ၵူဝ် ဢမ်ႇလႆႈႁဵတ်းႁႆႈႁဵတ်းၼႃးလူးၼႆဝႃႈ။ ဢၼ်ၼႆႉ ၶဝ်ၶဵၼ်ဝႆႉ ၶဝ်တႅမ်ႈႁၢင်ႈဝႆႉ မီးတင်း ပွတ်းဢွၵ်ႇၶူင်းၼႆႉ။ မၢင်ၵေႃႉတိုၵ်ႉမီးလၢၼ်ယူႇဢႃႈ မီးလုၵ်ႈယူႇဢႃႈ တိုၵ်ႉၸေးလုၵ်ႈၸေးလၢၼ်ယူႇဝႃႈ ၶႂ်ႈမိူဝ်းတႄႉ ၶႂ်ႈမိူဝ်းဢေႃႈၶႃႈ ၵူၺ်းၵႃႈ ၶႃႈတေဢဝ်လုၵ်ႈၶႃႈမိူဝ်းၸွမ်းမိူဝ်းၼႆဝႃႈ။ ၵမ်းပေႃးၶႃႈမိူဝ်း ဢမ်ႇမီးၽႂ်ပၼ်ၵိၼ်ၼူမ်းဝႃႈ ဢမ်ႇမီးၽႂ်တူၺ်းမၼ်းဝႃႈ။ မၢင်ၵေႃႉၵေႃႈ ၶႂ်ႈတေဢဝ်တိူၵ်ႈငိုၼ်းတိူၵ်ႈၶမ်းၶဝ်မိူဝ်းဝႃႈ မၢင်ၵေႃႉတေဢဝ်ၸိူဝ်ႉဢဝ်ၶိူဝ်းမိူဝ်းဝႃႈ မၢင်ၵေႃႉတေဢဝ်လုၵ်ႈဢဝ်မေးမိူဝ်းဝႃႈ။ ၽြႃးပဵၼ်ၸဝ်ႈဝႃႈ ဢမ်ႇလႆႈၼႆလႃႈ သူတေလႆႈပွႆႇသဵင်ႈသဵင်ႈ မိူၼ်ႁဝ်းၸိူင်ႉၼႆဢႃႈ။ ဢဝ်ၵေႃႉၼႃႈၵေႃႉၼႆႉမိူဝ်းဢမ်ႇလႆႈ လူဝ်ႇဢဝ်တူဝ်ၽႂ်တူဝ်မၼ်းမိူဝ်းၵူၺ်း ၼႆဝႃႈ။ ယႃႇပေဢဝ်မိူဝ်းဝႃႈ မၼ်းတဵမ်ထူၼ်ႈၵူႈၸိူဝ်ႉၵူႈလွင်ႈဝႃႈ မိူင်းၼိပ်ႉပၢၼ်ႇၼႆႉ ၼႆဝႃႈ။ ၵွပ်ႈပိူဝ်ႈၼၼ်ၼႆ ၶဝ်ၵေႃႈဢမ်ႇၸၢင်ႈမိူဝ်းပႅတ်ႈၼၼ်ႉၼႃႇ ၵွပ်ႈပိူဝ်ႈ ဢၼ်လႂ်ၵေႃႈ သမ်ႉၸႂ်တိတ်းၸႂ်ၸပ်းၸႂ်ပႅၼ်ႇၼၼ်ႉၼႃႇၼေႃႈ။ သူၼ်ပႆႇယဝ်ႉ ၼႃးပႆႇယဝ်ႉၼၼ်ႉၼႃႇ။ ပၢင်တြႃးႁဝ်းၼႆႉ ႁဵတ်းၵႂႃႇႁဵတ်းမႃး ပေႃးပိုတ်ႇၶၢဝ်းမႆႈ ၵေႃႈသမ်ႉဝႃႈလူဝ်ႇမႆႈပူၼ်ႉၼႃႇ လူဝ်ႇႁဵတ်းႁႆႈႁဵတ်းၼႃး လူဝ်ႇဢဝ်ၼမ်ႉၶဝ်ႈၼႃးၼႃႇ။ ပေႃးပိုတ်ႇၶၢဝ်းၵတ်း သမ်ႉဝႃႈၵတ်းပူၼ်ႉၼႃႇ။ ပေႃးၵိူတ်ႇပိုတ်ႇၼႂ်းဝႃႇၼႆႉၵေႃႈ သမ်ႉပဵၼ်ၶၢဝ်းၽူၼ်ၼႃႇ။ ႁဵတ်းဢၼ်လႂ်ၵေႃႈ ဢမ်ႇသၢင်ႇထုၵ်ႇဢႃႇ တၵႃႇၼႆႉ။ မၼ်းပဵၼ်ၸိူင်ႉၼၼ်ပႅတ်ႈဢႃႈ။ ပေႃးဢဝ်ၸွမ်းၸႂ်တၵႃႇဝႃႈတႄႉ မၼ်းလႆႈႁဵတ်းသင်ႁႂ်ႈပွၵ်ႈဢႃႈ။ တီႈတႄႉတႄႉ မၼ်းပဵၼ်သုၼ်ႇလႆႈသုၼ်ႇပဵၼ်ၶွင်တၵႃႇၵူၺ်း ၼင်ႇၵဝ်ႇ ၵၢၼ်ပိုတ်ႇပၢင်တြႃးတႄႉ ပုၼ်ႈတႃႇပုၼ်ႈၸဝ်ႈတႄႉၵေႃႈ မၼ်းဢမ်ႇၸႂ်ႈလူဝ်ႇသင်လူး တီႈတႄႉမၼ်း ပေႃးမႃးဝူၼ်ႉတူၺ်းလီလီၼႆႉ ၵွပ်ႈပိူဝ်ႈပုၼ်ႈၸဝ်ႈၼႆႉ ပေႃးတေဝႃႈတိူၵ်ႈတိူၵ်ႈမၼ်းၼၼ်ႉ ၵွပ်ႈပိူဝ်ႈဢိမ်ႇႁူးႁိူၼ်းၼၼ်ႉၼႃႇ မၼ်းၸင်ႇလႆႈၶဝ်ႈမႃးႁူးဝတ်ႉၼႃႇ ၶဝ်ႈမႃးႁူးၵျွင်းၼၼ်ႉၼႃႇ။ ႁဵတ်းၵႂႃႇႁဵတ်းမႃးၼႆႉ ပေႃးဢိမ်ႇႁူးၵျွင်း ဢၼ်တေၵႂႃႇႁူးထမ်ႈဢႃႈ ဢမ်ႇၼႆ။ ႁဵတ်းၵႂႃႇႁဵတ်းမႃး ပေႃးဢိမ်ႇႁူးထမ်ႈ ဢၼ်တေၵႂႃႇထိူၼ်ႇဢႃႈ ဢမ်ႇၼႆ မီးယင်ဢႃႈ။ မၼ်းပဵၼ်ဢၼ်သုၵ်ႉသၵ်ႉၸိူင်ႉၼၼ်ၼၼ်ႉၼႃႇ။ ပေႃးဢဝ်ၼႂ်းပၵ်းပိူင်ၶွင်ပုၼ်ႈၸဝ်ႈ သင်ႇၶႃႇရႁၢၼ်းဝႃႈတႄႉ ပေႃးပဵၼ်ၵူၼ်းၵျၢင်ႉတိုဝ်းၵမ်တြႃးတႄႉ မၼ်းလူဝ်ႇသင်ဢႃႈ။ တူဝ်တႄႉ လႆႈယူႇလႆႈသဝ်း လႆႈၵိၼ်ၵႂႃႇ ပူၼ်ႉမိုဝ်ႉပူၼ်ႉဝၼ်းၵႂႃႇ ႁဵတ်းတြႃးၵႂႃႇ ၵတ်းၵတ်းယဵၼ်ယဵၼ်ၵေႃႈ ယဝ်ႉၵၼ်ၼႃႇ။ ပေႃးတေဢဝ်ဝႃႈတႄႉ ဝႃႈတႄႉၼႆႉ ပၢင်တြႃးၼႆႉ မၼ်းပဵၼ်ပုၼ်ႈတႃႇတၵႃႇ ပုၼ်ႈတႃႇယေႃးၵီႇၶဝ် ပဵၼ်ပိူင်လူင်မၼ်းၼႃႇ တီႈတႄႉမၼ်းတႄႉ။ ပုၼ်ႈတႃႇပုၼ်ႈၸဝ်ႈၼႆႉ မၼ်းယူႇၸိူင်ႉႁိုဝ်ၵေႃႈယူႇလႆႈဢႃႈ၊ ၶွင်မၼ်းမီးႁေႃမီးႁိူၼ်းၼၼ်ႉၼႃႇ။ ၵေႃႈယူႇၸွမ်းငဝ်ႈမႆႉငဝ်ႈတွၵ်ႇၵေႃႈလႆႈဢႃႈ၊ လူဝ်ႇယွၼ်းၵိၼ်ပိူၼ်ႈၵေႃႈလူး မၼ်းၽိတ်းၼႃႇ ပေႃးပဵၼ်လုၵ်ႈၽြႃးတႄႉ။ ဢမ်ႇၸႂ်ႈၵႂႃႇလၵ်ႉၵႂႃႇၸူၼ်ပိူၼ်ႈၼေႃႈ ၵႂႃႇယွၼ်းၵၼ်ၼႃႇ၊ ပိူၼ်ႈပၼ်ၵေႃႈလႆႈ ဢမ်ႇပၼ်ၵေႃႈ ၸၢင်ႈႁဵတ်းႁိုဝ်ဢႃႈ။ ဢၼ်ပၼ်ၼႆႉ မၼ်းမီးဢႃႈ၊ မၼ်းတိုၼ်းပၼ်ဢႃႈ၊ ဢမ်ႇၼမ်ၵေႃႈၵႄႇ။ တေႃႈတႄႉ ၵိၼ်ယူႇၵႂႃႇ ႁႂ်ႈၶၼ်ႇထႃႇယူႇၵႂႃႇ ဝၼ်းလႂ်ဝၼ်းၼၼ်ႉ ပူၼ်ႉၵႂႃႇလႄႈ လႆႈႁဵတ်းတၢင်းလီၵေႃႈယဝ်ႉၵေႃႈ ပေႃးတေဝႃႈ တိူၵ်ႈတိူၵ်ႈသုတ်းသုတ်းမၼ်းတႄႉ မၼ်းယူႇငၢႆႈဢေႃႈ။ ပေႃးမႃးဝူၼ်ႉထတ်းသၢင်တူၺ်းၼႆႉ ၵၢၼ်တြႃး ပၢင်တြႃးၼႆႉ မၼ်းပဵၼ်ပုၼ်ႈတႃႇတၵႃႇ ၼင်ႇႁိုဝ်လႄႈ မၼ်းပေႃးတေမီးတိုဝ်ႉတၢင်း ၶၢဝ်းယၢမ်းဢၼ်သၢင်ႇထုၵ်ႇ ယႃႇပေၵုမ်ႇၵႃႈ ယူႇၵႆၵႆလႄႈ လူႇတိၵ်းတိၵ်းၵေႃႈယဝ်ႉ မၼ်းဢမ်ႇၸႂ်ႈၸိူင်ႉၼၼ်ၼႆဝႃႈ။ လွင်ႈလူႇလွင်ႈတၢၼ်းၼႆႉ ၼင်ႇႁိုဝ်မၼ်းပေႃးတေမႅတ်ႈလွၼ်ႉတွၼ်းၵႄႈလိူဝ် ဢၼ်လူႇဢၼ်တၢၼ်းၼၼ်ႉၼႆႉၵေႃႈ ႁဝ်းလူဝ်ႇမီးသိၼ်ၸွမ်း။ ပေႃးထိုင်မိူဝ်ႈၼႂ်းဝႃႇမႃး ႁဝ်းသမ်ႉၵႂႃႇဢဝ်သိၼ်ဢဝ်ထမ်းၼၼ်ႉၼႃႇ။ ဢဝ်သိၼ်ဢဝ်ထမ်း ဢဝ်သိၼ်ပႅတ်ႇ ႁဝ်းတေႃႈတႄႉ ၼွၼ်းၶိုၼ်းလဵဝ်ၵူၺ်းၼႃႇၼေႃႈ။ မၢင်ၵေႃႉ ႁဝ်းမိူဝ်ႈဢွၵ်ႇ မိူဝ်ႈၶဝ်ႈၵူၺ်းၼႃႇ။ မိူဝ်ႈၶဝ်ႈၵေႃႈ မိူဝ်ႈပျႃးၼႃႈပျႃးတႃ မိူဝ်ႈဢွၵ်ႇ မိူဝ်ႈပျႃးၼႃႈပျႃးတႃၵူၺ်းၼႃႇ။ ဢမ်ႇႁဵတ်းတႄႉလူး ၼွၼ်းယူႇ ႁဵတ်းယူႇ ဢမ်ႇႁူႉသမ်ႉႁဵတ်းၼႆ ပွင်ႇဝႃႈငိူဝ်ႈဝႃႈ ႁဵတ်းသင်ၵေႃႈယဝ်ႉ။ ပေႃးႁဝ်းႁူႉ ဢၼ်ႁဝ်းႁဵတ်းၼႆႉ ႁဝ်းလူဝ်ႇႁူႉဝႃႈ၊ ဢၼ်ႁဝ်းႁူႉၼႆႉ ႁဝ်းလူဝ်ႇႁဵတ်းဝႃႈ။ ၼွၼ်းဝၢၼ်ႈယူႇၵေႃႈ သမ်ႉဢမ်ႇႁူႉ ၵေႃႈငိူဝ်ႈၼင်ႇၵဝ်ႇဢၼ်ၼၼ်ႉ။ ၼႂ်းၸဝ်ႈပူႇထီးတႅမ်ႈဝႆႉ ၼႂ်းလိၵ်ႈၼၼ်ႉ သြႃႇလူင်ႁဝ်းတႅမ်ႈဝႆႉဝႃႈ သင်ဝႃႈၼွၼ်းဝတ်ႉလႄႈ ပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉ ဢၼ်ပဵၼ်မႃပဵၼ်မႅဝ်း ၼွၼ်းဝတ်ႉတင်းဝၼ်းဢႃႈ မၼ်းၵႂႃႇလႆႈဝႃႈၼၼ်။ မႃမႅဝ်းၵေႃႈ တေပဵၼ်ပုတ်ႉထသႃႇသၼႃႇၼင်ႇၵဝ်ႇဝႃႈ။ မၼ်းဝႃႈၵပ်းၵၢႆႇလူၺ်ႈလွင်ႈၼွၼ်းဝတ်ႉဝႃႈ၊ မၼ်းဝႃႈၵပ်းၵၢႆႇလူၺ်ႈလွင်ႈပိင်ႇၺႃႇဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၼႂ်းပၢင်တြႃးၼၼ်ႉ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ၵႂႃႇ။ ၵွပ်ႈပိူဝ်ႈၼၼ် ၼႂ်းဝိၺ်ႇၺႃႇၼၶၼ်ႇထႃႇ ဢၼ်ၼၼ်ႉၼၼ်ႉၼႆႉ ၸဝ်ႈဝႃႈပႃႉၼၼ်ႉ မၼ်းမႃးပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ၼႃႇ။ ၸုၼ်ႉၽႃဝၢင်းပႅတ်ႈသဵင်ႈ မိူဝ်ႈၵူႈပွၵ်ႈၼႆႉ ႁၵ်ႉတူဝ်ၵူဝ်တၢႆၼႃႇ။ လႄႈဝႃႈမၼ်း ပေႃးတေဢဝ်ၵူၼ်းႁဝ်းဝႃႈၼၼ်ႉၼႆႉ ၵွပ်ႈပိူဝ်ႈၸႂ်တိတ်း ၸႂ်တိတ်းဢၼ်ၼႆႉ ၸႂ်တိတ်းဢၼ်ၼၼ်ႉ ဢၼ်ၸႂ်ၼၼ်ႉၼႃႇ လီၵူဝ်ၼႃႇ။ ၵွပ်ႈပိူဝ်ႈႁဝ်းၵႂႃႇပၼ်ၸႂ်ပိူၼ်ႈၼမ်ပူၼ်ႉတီႈၼႃႇလႄႈ ႁဝ်းၵေႃႈၸွမ်းသေလၢႆၼၼ်ႉၼႃႇ။ ႁဝ်းတိတ်းပိူၼ်ႈၼႆႉ ပွင်ႇဝႃႈႁဝ်းၸွမ်းသေလၢႆၸႂ်ႁဝ်းၼၼ်ႉ။ ပေႃးႁဝ်းဢမ်ႇပၼ်ပိူၼ်ႈၵေႃႈ ႁဝ်းၵေႃႈဢမ်ႇၸွမ်းသေလၢႆ ဝႆႉၸႂ်မိူၼ်ၼင်ႇ မႄႈၸဝ်ႈၵုမႃႇရ ၵုမႃႇရၵတ်ႉသပၼၼ်ႉ။ ၵွပ်ႈပိူဝ်ႈသင်ၼႆ ပိုၼ်းၸဝ်ႈ မႄႈၸဝ်ႈၵုမႃႇရၵတ်ႉသပၼႆႉၵေႃႈမီးယူႇၼႆ ႁဝ်းၵေႃႈလႆႈထွမ်ႇလႆႈငိၼ်းယူႇ။ ၵွပ်ႈပိူဝ်ႈသင်ၼႆ မိူဝ်ႈမၼ်းပဵၼ်ၵူၼ်းႁိူၼ်းၼၼ်ႉ မၼ်းၼႆႉတိုၼ်းဢမ်ႇၶႂ်ႈတႄႇၼႃႈႁိူၼ်းဝႃႈ။ ၵူၺ်းၵႃႈ ဢမ်ႇလိူဝ်လႆႈပေႃႈမႄႈဝႃႈ။ ပေႃးပေႃႈမႄႈဢမ်ႇပၼ်ၶႂၢင်ႉၼႆၵေႃႈ သမ်ႉဢမ်ႇၸၢင်ႈၶဝ်ႈၵႂႃႇ ၶဝ်ႈမႃးၼႂ်းသႃႇသၼႃႇၼင်ႇၵဝ်ႇဝႃႈ။ မိူဝ်ႈၼၼ်ႉ မႄႈၼႃႉၽြႃးပဵၼ်ၸဝ်ႈႁဝ်း မႄႈၼႃႉၵေႃးတမီႇၼၼ်ႉ ၶဝ်ႈမႃးပဵၼ်ႁူဝ်ပဝ်ႈ ၽိၵ်ႉၶုၼီႇ ၼၼ်ႉၼႆၵေႃႈ ၵေႃႉလႂ်ၵေႃႉၼၼ်ႉၵေႃႈ ပိူၼ်ႈဢွၼ်ၵၼ်ၵႂႃႇႁဵတ်းတြႃး လႆႈတြႃးမၵ်ႉတြႃးၽူဝ်ႇၵႂႃႇ ဢွၼ်ၵၼ်ၵႂႃႇပဵၼ်ၸၢင်ႉယိင်းၸၢင်ႉၸၢႆးၵႂႃႇ သၢင်ႇယိင်းၸၢင်ႉယိင်းၵႂႃႇလႄႈ မၼ်းၵေႃႈၶွႆပိူၼ်ႈၼၼ်ႉၼႃႇၼေႃႈ။ ယွၼ်းၶႂၢင်ႉတီႈပေႃႈမၼ်း ပေႃႈမၼ်းဢမ်ႇပၼ်ဝႃႈ။ ပေႃႈမၼ်းဢမ်ႇၶႂ်ႈပၼ် မႄႈမၼ်းၵေႃႈဢမ်ႇၶႂ်ႈပၼ် လၢႆးႁဝ်းမီးလုၵ်ႈယိင်းၵေႃႉလဵဝ်ၵူၺ်းၼႆဝႃႈ။ ပေႃးဢမ်ႇတႄႇၼႃႈႁိူၼ်းၼႆ ဢမ်ႇလႆႈ ၸိူဝ်ႉၶိူဝ်းႁဝ်းတေႁၢႆၼႆဝႃႈ။ မၼ်းယွၼ်းၸိူင်ႉၵေႃႈ ၶဝ်ဢမ်ႇပၼ်ဝႃႈ။ ၵေႃႈၼႆ ထိုင်ဝၼ်းၼိုင်ႈမႃးၼႆႉ ၵေႃႈၵႃႈလႆႈၵူပ်ႉၵူႈတႄႇၼႃႈႁိူၼ်းတႄႉ။ ထိုင်တီႈတႄႇၼႃႈႁိူၼ်းမႃးယဝ်ႉၼႆ ပေႃးထိုင်ၼၵ်ႉၶတ်ႉ တီႈဝႃႈပွႆးပီမႂ်ႇမိူၼ်ႁဝ်းၼႆႉၼႃႇၼေႃႈ ပွႆးပီမႂ်ႇတႆးၼႆႉ ဢွၼ်ၵၼ်ႁဵတ်းႁၢင်ႈ တႅင်ႇတူဝ်ႁၢင်ႈလီ ႁၢင်ႈလဝ်း ႁၢင်ႈငၢမ်းၼႆလႄႈ ၵႂႃႇလႄႇပွႆးၼၼ်ႉၼႃႇ။ မၼ်းၼႆႉ ဢမ်ႇတႅင်ႇတူဝ် ႁၢင်ႈၶိူင်ႈသင်ဝႃႈ ၽူင်ဝႃႈ ဢလူဝ်း သူၼႆႉ ႁဵတ်းသင်ပေႃးဢမ်ႇႁၢင်ႈၶိူင်ႈတႅင်ႇတူဝ် ပေႃးမိူၼ်ဝုၼ်ၸဝ်ႈဢႃႈ ၼႆဝႃႈ။ ႁဵတ်းသင်ပေႃးမိူၼ်မႄႈၶၢဝ်ဢႃႈ ၼၼ်ႉၼႃႇၼေႃႈ။ ပေႃးပဵၼ်ၼၼ်ၼႆ တႃႉၵႂႃႇဝူတ်ႇဢမ်ႇလီႁႃႉၼႆ သူဝႃႈတႄႉႁႃႉၼႆဝႃႈ။ သမ်ႉဝႃႈၸိူင်ႉၼၼ် တေပေႃးၶႂ်ႈဝူတ်ႇယူႇၼၼ်ႉၼေႃႈ။ ၽူင်သမ်ႉဝႃႈၸိူင်ႉၼၼ်ၼေႃႈ ၽူင်ၵေႃႈဝႃႈၵိူဝ်ႉဝႃႈၼၼ်ၼႃႇ။ သူဝႃႈတႄႉ ႁဝ်းဝႃႈတႄႉ ပေႃးဝႃႈတႄႉ ဢဝ်ႁဝ်းမိူဝ်းသူင်ႇလႆႈၼႆ ႁဝ်းတေၵႂႃႇဝူတ်ႇလႄႈၼႆဝႃႈ။ မၼ်းၵေႃႈဢဝ်မိူဝ်းသူင်ႇတႄႉဝႃႈ။ ၵူၼ်းၸၢႆးၼႆႉၵေႃႈ သမ်ႉဢမ်ႇၸွႆႈၼင်ႇၵဝ်ႇ ပေႃးလႆႈလၢတ်ႈၵႂႃႇၵေႃႈ သမ်ႉၶိုၼ်းၶိုၼ်းၼႃႇၼေႃႈ။ မႃႇၼၵေႃႈ သမ်ႉမီးလူး၊ လႆႈလၢတ်ႈယဝ်ႉၼႆ မၼ်းၸင်ႇၶိုၼ်းၶိုၼ်းဢႃႈ။ ပေႃးတေဝႃႈသမ်ႉ ၵူဝ်ၵႂၢမ်းဢၢႆၸဝ်ႈၵဝ်ႇၼၼ်ႉ ၵႃႈလႂ်ၵႂႃႇသူင်ႇပၼ်ၼၼ်ႉၼႃႇ။ တႄႉၼႆႉ ယူႇၵႂႃႇယူႇမႃး သမ်ႉၵႂႃႇတူၵ်းတီႈၸွင်းတေႇဝတၢတ်ႈၼၼ်ႉၼႃႇ၊ ႁဵတ်းၵႂႃႇႁဵတ်းမႃး တွင်ႉၵေႃႈ ၵွႆႈယႂ်ႇမႃးတိၵ်းတိၵ်းၵၼ်ၼႃႇ။ ၵေႃႈၼႆ ၶဝ်မႃးတူၺ်း ၼၢင်းၼႆႉၼႆႉ မၼ်းသၢင်ႇထုၵ်ႇယဝ်ႉဝႃႈ၊ ဢီႈသင်မႃးၽိတ်းသိၼ်ယဝ်ႉၼႆၼႆႉ ႁွင်ႉမႃးထၢမ်ၵေႃႈ မၼ်းဝႃႈဢမ်ႇၽိတ်းၼႆဝႃႈ၊ မၼ်းဢမ်ႇၸႂ်ႈမဵဝ်းမၼ်းၼႆၼႆႉ မႃးမီးတွင်ႉၸပ်းတွင်ႉ ၼႂ်းဝတ်ႉၼႂ်းဝႃးၼႆႉ မိူဝ်းၽိတ်းသိၼ်ယဝ်ႉ ဢမ်ႇၽိတ်း မိူဝ်းလူဝ်ႇလႆႈထၢၵ်ႈယဝ်ႉၼႆ ပေႃးဢမ်ႇထၢၵ်ႈဢမ်ႇယဝ်ႉ မၼ်းဢမ်ႇယွမ်းထၢၵ်ႈဝႃႈ။ ဢၼ်ၵဝ်ၶဝ်ႈမႃးၼႂ်းသႃႇသၼႃႇၼႆႉ ဢမ်ႇၸႂ်ႈပုၼ်ႈတႃႇတေႇဝတၢတ်ႈဝႃႈ၊ ပုၼ်ႈတႃႇၽြႃးပဵၼ်ၸဝ်ႈၵူၺ်းၼႆဝႃႈ။ ၵွပ်ႈပိူဝ်ႈယုမ်ႇယမ်ၽြႃးပဵၼ်ၸဝ်ႈလႄႈ ဢဝ်ၵေႃႈ ဢဝ်ၶႃႈၼၢင်းမိူဝ်းသူင်ႇၼႂ်းၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈတေတႅပ်းတတ်းၵူၺ်း။ ပေႃးပဵၼ်ၼၼ်ၵေႃႈ ႁႃၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈတေႁူႉၼင်ႇၵဝ်ႇ ဢမ်ႇၵိုင်ႉၵၢင်ႉတႅပ်းတတ်း။ ၸင်ႇလႆႈႁွင်ႉဢဝ် ၼႃႇထပိၼ်ႇတိၵႃႇသထေးၶဝ်မႃး၊ ႁွင်ႉဢဝ်ၶုၼ်ႁေႃၶမ်းၶဝ်မႃး ႁွင်ႉဢဝ်ၼၢင်းဝိသႃႇၶႃႇမႃး မႃးၸႅတ်ႈထတ်းတူၺ်း၊ ယဝ်ႉၵေႃႈ ႁွင်ႉဢဝ်ၸဝ်ႈဢုပလီႇၼၼ်ႉ မၼ်းၵဵင်ႇလွင်ႈဝိၼႆးၼၼ်ႉ မႃးထတ်းသၢင်တူၺ်းဝႃႈ မၼ်းၽိတ်းဢမ်ႇၽိတ်း။ ပေႃးၼၢင်းဝိသႃႇၶႃႇမႃးၵမ်းတူၺ်းယဝ်ႉၵေႃႈ ဢေႃႈ မၼ်းတေၸပ်းတွင်ႉမႃး မိူဝ်ႈမၼ်းယင်းတိုၵ်ႉတႄႇၼႃႈႁိူၼ်းၼၼ်ႉၼႆႉ၊ ၵူၺ်းၵႃႈ မၼ်းၶဝ်ႈမႃး မၼ်းၵေႃႈဢမ်ႇႁူႉဝႃႈ မၼ်းၸပ်းတွင်ႉ၊ မၼ်းသမ်ႉမႃးပဵၼ်တီႈၼႂ်းၸွင်း မၼ်းၽိတ်းဝႃႈ။ ၶဝ်မႃးတႅပ်းတတ်းယဝ်ႉၵေႃႈ ႁႂ်ႈမၼ်းယူႇၵႂႃႇဝႃႈ။ ထိုင်တီႈပေႃးယႂ်ႇမႃး ၵိူတ်ႇဢွၵ်ႇမႃးတႄႉယဝ်ႉၼႃႇ၊ ပေႃးၵိူတ်ႇဢွၵ်ႇမႃးတႄႉ သမ်ႉပဵၼ်သဵင်လုၵ်ႈဢွၼ်ႇႁႆႈၵိၼ်ၼူမ်းၼၼ်ႉၼႃႇ။ ၵေႃႈၼႆ ၶုၼ်ႁေႃၶမ်း ပသဵၼ်ႇတိ ၵုသမၢင်းၼၼ်ႉ ၼႂ်းၶုၼ်ႁေႃၶမ်းမိူင်းသႃႇဝတ်ႉထိၼၼ်ႉ မႃးလႆႈယိၼ်းၼၼ်ႉၼႃႇ၊ ပဵၼ်သင်လုၵ်ႈဢွၼ်ႇမႃးယူႇတီႈၼႂ်းဝတ်ႉၼႆႉၼႆ ၶဝ်ၵေႃႈၸင်ႇလႆႈလဝ်ႈၼႄ မၼ်းၸင်ႇလႆႈယွၼ်းၶႂၢင်ႉဢၼ်လႄႈ ၵဝ်တေဢဝ်ၵႂႃႇၵဵပ်းပဵၼ်လုၵ်ႈၵဵပ်းၶဝ် ၸွင်ႇၼၢင်းၽွမ်ႉမေႃႁႃႉဝႃႈ ၸွင်ႇမႄႈႁဝ်းၽွမ်ႉမေႃႁႃႉၼႆ မၼ်းၵေႃႈႁၵ်ႉၵေႃႈဢမ်ႇၸၢင်ႈႁဵတ်းၸိူင်ႉၼၼ်ၼႃႇ။ ပေႃးဝႃႈလုၵ်ႈတေလႆႈလီၵေႃႈ သမ်ႉၽွမ်ႉၼင်ႇၵဝ်ႇ။ ႁဵတ်းၸိူင်ႉၼၼ်လႄႈ ဢဝ်ဢၢပ်ႈပၼ်ၶုၼ်ႁေႃၶမ်းၵႂႃႇ။ ပေႃးမၼ်းယႂ်ႇမႃးယဝ်ႉၼႆ မၼ်းသမ်ႉလႅတ်းသႅဝ်းၼႃႇ။ ပေႃးၵႂႃႇတေႃႇမၢၵ်ႇတႅဝ်ႇ တေႃႇသင်ၸိူဝ်းၼႆႉ တေႃႇမၢၵ်ႇဝႃႈၸိူဝ်းၼႆႉ မၼ်းသမ်ႉပေႉပိူၼ်ႈတိၵ်းတိၵ်းဝႃႈ။ ပေႃးမၼ်းပေႉပိူၼ်ႈၼႆ ပိူၼ်ႈသမ်ႉဢမ်ႇပေႃးၸႂ်မၼ်း ပိူၼ်ႈဝႃႈ ဢၢႆႈဢမ်ႇမီးဢူႈၸိူဝ်းၼႆႉၵႃႈ။ မၼ်းၵေႃႈၸႂ်လမ်ဢႃႈ မၼ်းၵႂႃႇပေႃႉပၼ်ပိူၼ်ႈဝႃႈ။ မၼ်းသမ်ႉၵႂႃႇထၢမ်ပေႃႈမၼ်း ပေႃႈဝႃႈ ပဵၼ်ဢူႈမၼ်း ဢူႈပဵၼ်ၵဝ်ၼႆႉၼႃႇၼႆ ႁဵတ်းၵႂႃႇႁဵတ်းမႃး ဢမ်ႇပေႉၵႄႈလိတ်ႈပၼ်ႁႃ မၼ်းၵေႃႈ ၸင်ႇလႆႈဝႃႈၵမ်းသိုဝ်ႈသိုဝ်ႈၼၼ်ႉ ဝႃႈလွင်ႈတၢင်းမၼ်း တီႈၵႂႃႇတီႈမႃး မၼ်းၵေႃႈ ထိုင်တီႈမၼ်းႁူႉယဝ်ႉၵေႃႈ မၼ်းၵေႃႈဢမ်ႇပဵၼ်သင်ဢႃႈ မၼ်းၵေႃႈၶတ်းၸႂ်။ ဝၢႆးလင်မႃး မႃးၶဝ်ႈၼႂ်းသႃႇသၼႃႇ ၵျၢင်ႉတိုဝ်းၵမ်တြႃး ဢမ်ႇႁိုင်ၼၢၼ်းမႃးၼႆၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ။ လွင်ႈမၼ်းတူၵ်းပဵၼ်ရႁၢၼ်းတႃႇၵႂႃႇၼၼ်ႉၼႆ ၸဝ်ႈၵုမႃႇရၵတ်ႉသပၼၼ်ႉ ၵွပ်ႈပိူဝ်ႈၶုၼ်သၢင် ဢၼ်တီႈၶဝ်လႆႈပဵၼ်ဢူၺ်းၵေႃႉလီၵၼ် လႆႈမီး ၶဝ်မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ ၶဝ်ၵေႃႈႁဵတ်းၵၢၼ်တြႃးလႄႈ ဢၼ်ၼႆႉႁဝ်းၵေႃႈတေလႆႈယၢမ်ႈယိၼ်းယူႇ ဝၼ်းတေႃႇၵႂႃႇ ႁဝ်းၵေႃႈတေသိုပ်ႇႁေႃးၵႂႃႇၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈ ၵွပ်ႈပိူဝ်ႈမၼ်းၽၢႆႇၺႃးလႄႈ ႁဝ်းၵေႃႈလႆႈမႃးလၢတ်ႈၼႄဢိတ်းၼိုင်ႈ။ မၼ်းဢဝ်ၶေႃႈထၢမ်တီႈၶုၼ်သၢင် ႁႂ်ႈၵႂႃႇထၢမ်ၽြႃးပဵၼ်ၸဝ်ႈၼၼ်ႉလႄႈ မၼ်းၵေႃႈထိုင်တီႈလႆႈထွမ်ႇတြႃးၽြႃးပဵၼ်ၸဝ်ႈ ဢဝ်မၼ်းတူၵ်းပဵၼ်ရႁၢၼ်းတႃႇၵႂႃႇ။ ပေႃးတူၵ်းပဵၼ်ရႁၢၼ်းတႃႇၵႂႃႇ ႁေႃးတြႃးၼႆႉ ၵတ်ႉၶႅၼ်ႇၼႃႇဝႃႈ ၸိုဝ်ႈသဵင်လိုဝ်းလင်ၼႃႇ ၸဝ်ႈၵုမႃႇရၵတ်ႉသပၼႆႉ။ ၵေႃႈၼႆ ပေႃးမၼ်းတေမႃးတီႈမိူင်းတီႈမႄႈမၼ်းယူႇၼၼ်ႉၼႆၵေႃႈ ပေႃးမႄႈလႆႈယိၼ်းၶၢဝ်ႇၼႆၵေႃႈ ၸူမ်းၼႃႇဝႃႈ လုၵ်ႈတေမႃးၼၼ်ႉ ၵေႃႈပိူၼ်ႈဢမ်ႇလႆႈႁၼ်မႃးႁိုင်ယဝ်ႉၼႆ။ ပေႃးႁၼ်ၸဝ်ႈၵုမႃႇရၵတ်ႉသပမႃးၼႆ မၼ်းၸူမ်းၼႃႇၼႆ မၼ်းၼႅတ်ႈလႅၼ်ႈၵႂႃႇ တုမ်ႉတၵ်ႉၵႂႃႇလႄႈ ၵႂႃႇဝႆႈၵႂႃႇသႃလႄႈ ဢဝ်မိုဝ်းၵႂႃႇတိူဝ်ႉတီႈၽႃႇတိၼ်ၼၼ်ႉၼႃႇ။ လုၵ်ႈပဵၼ်ၸိူဝ်ႉၸိူဝ်ႉၸိူင်ႉၼႆၵႂႃႇ။ ၵမ်းၼႆႉ လုၵ်ႈမၼ်းသမ်ႉပဵၼ်ရႁၢၼ်းတႃႇလူး။ ပေႃးတေဝႃႈၵႂၢမ်းလီ မႄႈၵဝ်သမ်ႉတေလႆႈၸႂ်ၼႆဝႃႈ။ ၵဝ်တေဝႃႈၵႂၢမ်းတြႃး ဝႃႈၵႂၢမ်းသိုဝ်ႈသိုဝ်ႈပၼ်မၼ်းၵွၼ်ႇ မၼ်းၵေႃႈၸင်ႇလႆႈလၢတ်ႈၵႂၢမ်းသိုဝ်ႈသိုဝ်ႈၼၼ်ႉၼႃႇ။ ၵူၼ်းထဝ်ႈၼႆႉ တၢင်းႁၵ်ႉၼႆႉ ယင်းဢမ်ႇမေႃယွမ်း ဢမ်ႇမေႃသင်။ မၼ်းတေဝႃႈၵႂၢမ်းၶႅၼ်ႇဢိတ်းၼိုင်ႈၵႃႈ မိူဝ်ႈလႂ်ၵေႃႈ ဢမ်ႇမေႃလိုမ်း ဢမ်ႇမေႃယွမ်း ဢမ်ႇမေႃသင်သေပွၵ်ႈ။ ဢဝ်ပၢၵ်ႇၶႃမၼ်းပႅတ်ႈလႄႈ လၢတ်ႈၵႂၢမ်းပွတ်းပွတ်းလႄႈၵေႃႈ ယၢင်ႈမိူဝ်းဢဝ်မၼ်းတိူဝ်ႉၸႂ်ၼႃႇဝႃႈ။ ဢဝ်မၼ်းတုမ်ႉတိူဝ်ႉၸႂ်ၼႃႇ။ ဢလူဝ်း ၵဝ်ၵၢၼ်ႉမုင်ႈမွင်းမႃးၼႆႉ ၵဝ်ပေႃးဢမ်ႇႁဵတ်းပဵၼ်ႁဵတ်းၵၢၼ်တြႃး ဢမ်ႇပဵၼ်ႁဵတ်းၵၢၼ်သင်ဢႃႈ ၵဝ်မုင်ႈမွင်းၶၢဝ်ႇငၢဝ်းမၼ်းပဵၼ်ၸိူင်ႉမႃး တေႃႇထိုင်မၼ်းပေႃးပဵၼ်ၸိူင်ႉၼႆ သမ်ႉမႃးႁဵတ်းပၼ်ၵဝ်ၸိူင်ႉၼႆၼႆႉ ထၢင်ႇဝႃႈၵဝ်တေလႆႈပဵၼ်တီႈပိုင်ႈတီႈဢိင်လႆႈ သမ်ႉမႃးဝႃႈႁင်းၵဝ်ဝႃႈ ၸိူင်ႉၼႆၼႆႉၼႆႉ ၵဝ် ၵမ်းၼႆႉတႄႉ ၵဝ်တေလိုမ်းပိူၼ်ႈၵႂႃႇၼႆႉ ပိူၼ်ႈလိုမ်းၵဝ်လႆႈၵေႃႈ ၵဝ်တေလိုမ်းပိူၼ်ႈၼႃႇ ၵဝ်တေၶတ်းၸႂ်ႁဵတ်းၵၢၼ်တြႃးၵႂႃႇ ၵမ်းၼႆႉ ၵူႈပွၵ်ႈပွၵ်ႈၼႆႉ မၼ်းၵုမ်ႇၵႂႃႇၸႂ်တိတ်းလုၵ်ႈမၼ်းၼၼ်ႉၼႃႇ။ လုၵ်ႈမႃးဝႃႈႁင်းမၼ်းၸိူင်ႉၼႆၼႃႇ ၸႂ်မႂ်းၼႆႉ ပေႃးဢမ်ႇယွမ်းဢီႈပွၵ်ႈ တၢင်းႁၵ်ႉမႂ်းၼႆႉ ပေႃးဢမ်ႇမေႃယွမ်းဢီႈပွၵ်ႈ ဝႃႈၸိူင်ႉၼၼ် တုမ်ႉတိူဝ်ႉၸႂ်ၼႃႇဝႃႈ။ မၼ်းၵေႃႈၸုၼ်ႉလုၵ်ႈမၼ်းပႅတ်ႈၼႆၵေႃႈ ႁဵတ်းၵၢၼ်တြႃး တူၵ်းပဵၼ်ရႁၢၼ်းတႃႇၵႂႃႇၼႃႇ။ ထိုင်တီႈတူၵ်းပဵၼ်ရႁၢၼ်းတႃႇၵႂႃႇၼႆႉ ၸင်ႇလႆႈပွင်ႇၸႂ်ဝႃႈ ပေႃးဢမ်ႇပႆႇပဵၼ်ရႁၢၼ်းတႃႇၼႆႉ ဢမ်ႇပႆႇပွင်ႇၸႂ်တိူဝ်ႉဝႃႈ တွင်ႈပဵၼ်သေႃးတႃႇပၼ်ႇၵေႃႈ ယင်းမီးၼမ်ႉတႃ ယင်းတိုၵ်ႉႁႆႈမိူၼ်ၸဝ်ႈဢၼၼ်ႇတႃႇၼၼ်ႉ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈၵၢၼ်ႁဝ်း တီႈၽႃႈဝၢင်း ႁဝ်းႁၵ်ႉပိူၼ်ႈမႃးၼမ် ႁဝ်းၵေႃႈ ႁဝ်းပွႆႇပႅတ်ႈၵမ်းၵွၼ်ႇၼႃႇ။ ဢၼ်ႁဝ်းၸႂ်တိတ်းၸႂ်ၸပ်းၸႂ်ပႅင်း ၵူႈၸိူဝ်ႉၵူႈလွင်ႈၼၼ်ႉ ႁဝ်းသမ်ႉၶိုၼ်းမႃးမႄး သၢင်ႈတူဝ် သၢင်ႈၸႂ်မႂ်ႇ။ ၵမ်းၼႆႉ ယႃႇပေပၼ်ပိူၼ်ႈငၢႆႈငၢႆႈ လူဝ်ႇႁဵတ်းတႄႉတႄႉ လူဝ်ႇပၼ်ၽြႃးတြႃးသင်ႇၶႃႇ ၵမ်းၼႆႉ ႁဝ်းယႃႇပေပၼ်လုၵ်ႈပၼ်လၢၼ်ႁဝ်း ယႃႇပေပၼ်ႁေႃပၼ်ႁိူၼ်း ယႃႇပေပၼ်ဝၢၼ်ႈပၼ်မိူင်း ယႃႇပေပၼ်ၸိူဝ်ႉပၼ်ၶိူဝ်းႁဝ်းၼႆႉ ႁဝ်းလူဝ်ႇပၼ်ၽြႃး ၸင်ႇတေၵတ်းယဵၼ်။ ပေႃးႁဝ်းဢမ်ႇပၼ်ၽြႃးၵေႃႈ ႁဝ်းတေမႆႈယူႇတိၵ်းတိၵ်းဢႃႈ။ ပေႃးႁဝ်းဢမ်ႇလူပၼ်ၽြႃးတြႃးသင်ႇၶႃႇၼႆႉ မၼ်းၼိပ်ႉၸၢၵ်ႈယႃႉၵဝ်းႁဝ်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် မၼ်းၵပ်းၵၢႆႇ မၼ်းၽႃႇၺႃးၵၼ်လႄႈ ႁဝ်းၵေႃႈၸင်ႇတေလႆႈႁေႃးၵႂႃႇ။ ၵွပ်ႈပိူဝ်ႈဝၼ်းမိူဝ်ႈၼႆႉၼႆႉ ႁဝ်းၵေႃႈသမ်ႉႁေႃးၵပ်းၵၢႆႇလူၺ်ႈလွင်ႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼၼ်ႉၼႃႇ။ ပွင်ႇဝႃႈ မၼ်းဢမ်ႇၸႂ်ႈၸႂ်ၵဝ်ဢႃႈ၊ ပွင်ႇဝႃႈ ၸႂ်ၵဝ်ႇ ဢၼ်ႁဝ်းလႆႈပဵၼ်မႃးၼၼ်ႉ ပႅတ်ႈသဵင်ႈသဵင်ႈၼၼ်ႉၼႃႇ၊ မၼ်းဢမ်ႇၸႂ်ႈၸႂ်ၵဝ်ယဝ်ႉဝႃႈၼၼ်။ ယႃႇပေၵုမ်ႇၵႃႈဝူၼ်ႉလွင်ႈပိူၼ်ႈလွင်ႈႁဝ်း၊ ၵွပ်ႈပိူဝ်ႈၸႂ်ၼႆႉ မၼ်းမီးလၢႆသၢမ်သႅၼ်ပိူင်ဢႃႈ။ ၵမ်းဝူၼ်ႉလွင်ႈပိူၼ်ႈဢေႈ၊ ၵမ်းပေႃးယဝ်ႉဝူၼ်ႉလွင်ႈႁဝ်းဢေႈ၊ ၵမ်းပေႃးယဝ်ႉဝူၼ်ႉလွင်ႈၵဝ်ဢေႈ၊ ၵမ်းပေႃးယဝ်ႉဝူၼ်ႉလွင်ႈၶဝ်ဢေႈ တိၵ်းတိၵ်းၼႃႇ ၸႂ်ၼႆႉ။ မၼ်းတိုၵ်ႉဢမ်ႇသူႈႁၼ်ၵဝ် မၼ်းတိုၵ်ႉႁၼ်ပိူၼ်ႈယူႇတိၵ်းတိၵ်းဢႃႈ၊ ႁၼ်ပိူၼ်ႈ ႁၼ်ႁဝ်း ႁၼ်ၸုမ်းႁဝ်းဝႃႈ ႁၼ်ၸုမ်းပိူၼ်ႈဝႃႈ ႁၼ်ၸုမ်းၶဝ်တိၵ်းတိၵ်းဢႃႈ၊ ၵဝ်ၼႆႉယင်းဢမ်ႇႁၼ်ၼႃႇ။ ပေႃးႁႃတေႁၼ်ၵဝ်မႃးၼႆ သမ်ႉႁၵ်ႉဢဝ်လူး ၵမ်းၼႆႉ သမ်ႉဢမ်ႇၶႂ်ႈၽၢတ်ႇဢဝ်ၼႃႇ။ ဢလူဝ်း ပေႃးၵႂႃႇၼင်ႈတြႃး ပေႃးမၼ်းတၢႆၵႂႃႇၼႆ တေႁဵတ်းႁိုဝ်၊ သမ်ႉမႃးယူႇၼႂ်းၵၢင်ၵႄႈၸိူင်ႉၼႆၼႆႉ ပိူၼ်ႈတေလုမ်းလႃးၵဝ်လီယူႇႁႃႉ။ ၵမ်းတၢႆပႅတ်ႈၼႆ တေႁဵတ်းႁိုဝ်၊ ၵမ်းပေႃးႁၵ်းပႅတ်ႈၼႆ ပေႃးလိူဝ်ၵႆၵေႃႈၵႆ ယူႇၵႆဝဵင်းထႅင်ႈၼႆ တေႁဵတ်းႁိုဝ်ၼႆ သမ်ႉႁၵ်ႉတူဝ်ၵူဝ်တၢႆၵမ်းၼႆႉ။ ၼႆႉ မၼ်းမေႃယွၵ်ႇမေႃလႅၼ် မေႃယႃႉမေႃၵဝ်းႁဝ်းၼႃႇ။ ၵွပ်ႈပိူဝ်ႈၼၼ် ပေႃးႁဝ်းႁတ်းပွႆႇၽႃႈဝၢင်း ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ လိူဝ်ၼႆႉ ႁဝ်းဝႃႈ သပ်းလႅင်းႁိုင်ၵႂၢင်ႈဢိတ်းၼိုင်ႈၵႃႈ။ ၸဝ်ႈဝႃႈ ပႃႉၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇၼႃႇ၊ ပေႃးၸုၼ်ႉၸႂ်လႆႈယဝ်ႉၵေႃႈ မိူဝ်ႈတူဝ်ၼႆႉ မၼ်းပႆႇပွင်ႇတႄႉတႄႉတိူဝ်ႉ၊ ၸုၼ်ႉလႆႈယူႇ ၵူၺ်းၵႃႈ ၶၢမ်ႈပူၼ်ႉၵႂႃႇ ၼႂ်းၵႃႇမေႃးၶ ၼႂ်းရူႇပၶၼ်ႇထႃႇ ဢၼတ်ႉတႃႇၼၼ်ႉ၊ ထိုင်မႃးတီႈဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼၼ်ႉ ၶၢမ်ႈပူၼ်ႉၵႂႃႇ ၼႂ်းမေႃးၶလူင်သၢမ်မႄႈၼႆႉ ၶၢမ်ႈၵႂႃႇၵမ်းလဵဝ်ၵၼ်ၼႃႇ။ ၽမေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ ၶၢမ်ႈၵႂႃႇႁွတ်ႈထိုင်တီႈပဵၼ် ဢရႁတ်ႉတၽူဝ်ႇၵမ်းလဵဝ်။ ပေႃးပဵၼ်ၼၼ်မႃးၼႆ ၸဝ်ႈၽတ်ႉတိယ တူၵ်းပဵၼ်သေႃးတႃႇပၼ်ႇဝႃႈၼႃႇ။ ၵူၺ်းၵႃႈ ၸဝ်ႈမႁႃႇၼၢမ်ႇ ၸဝ်ႈဢသၸ်ႉၸိၶဝ်ၼႆႉ တိုၵ်ႉပဵၼ်ၵႅမ်ယူႇ ပဵၼ်လွင်းယူႇ ပႆႇပဵၼ်သင်တိူဝ်ႉ။ မၼ်းၵေႃႈဢမ်ႇၸႂ်ႈဝႃႈ ၵိုင်ႉၵၢင်ႉလႆႈတြႃးၵမ်းလဵဝ်ဢႃႈ။ မိူၼ်ႁဝ်းၼင်ႈယူႇၸိူင်ႉၼႆဢႃႈ ႁဝ်းလူဝ်ႇဢဝ်ၶဝ်ႈဢူၵ်းၶဝ်ႈၸႂ်လႄႈ ၵျၢင်ႉတိုဝ်းၵမ်ၵႂႃႇ။ ပေႃးလႆႈႁွတ်ႈၸွတ်ႇထိုင်တႄႉ ပေႃးလႆႈထူပ်းလႆႈၺႃးတႄႉၼၼ်ႉၼႃႇ ပိူၼ်ႈၵေႃႈၼင်ႈထိုင်မိူင်းလႅင်း မိူင်းလႅင်းၵၼ်ၼင်ႇၵဝ်ႇ။ ဢမ်ႇၸႂ်ႈဝႃႈၼင်ႈၵမ်းလဵဝ် တိုၼ်းထွမ်ႇ တိုၼ်းၼင်ႈၵႂႃႇၼင်ႇၵဝ်ႇ။ မိူၼ်ႁဝ်းလႆႈထွမ်ႇလႆႈယိၼ်းၵၼ်မိူဝ်ႈလဵဝ်ၼႆႉ။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈၼႆႉ ၽြႃးပဵၼ်ၸဝ်ႈၵေႃႈ ႁေႃးၵူႈဢၼ်ၵူႈဢၼ်ၼႃႇ တေႃႇထိုင် ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရတင်းမူတ်းတင်းသဵင်ႈၼႆႉ မၼ်းဢမ်ႇၵိုမ်းႁဵၼ်း၊ ယႃႇပေၵႂႃႇၸႂ်တိတ်းၸႂ်ၸပ်းၸႂ်ပႅင်း၊ ယႃႇပေၶႂ်ႈလႆႈၶႂ်ႈမီးၶႂ်ႈပဵၼ်ယဝ်ႉ ပွင်ႇဝႃႈၸိူင်ႉၼၼ်။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ ယွၼ်ႉပိူဝ်ႈဝႃႈ မၼ်းဢမ်ႇၵိုမ်းလႄႈ မၼ်းၸင်ႇလႆႈပဵၼ်တုၵ်ႉၶ၊ မၼ်းဢမ်ႇၸႂ်ႈပဵၼ်လွင်ႈတၢင်းသုၶ။ ၸႂ်တိတ်းၸႂ်ၸပ်းၸႂ်ပႅင်းဢၼ်လႂ်ၵေႃႈ ပဵၼ်ၵႃႈတုၵ်ႉၶၵူၺ်း၊ မၼ်းဢမ်ႇၸႂ်ႈပဵၼ်သုၶတႄႉ။ မီးတုၵ်ႉၶၵူၺ်းတႄႉ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ ၵွပ်ႈပိူဝ်ႈၼၼ် သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သင်ႇၶႃႇရတင်းမူတ်းတင်းသဵင်ႈၼႆႉ ဢမ်ႇမီးဢၼ်လႂ် တီႈဢၼ်ႁဝ်းတေၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ၊ မၼ်းပဵၼ်ဢၼတ်ႉတ။ ဝႃႈၸိူင်ႉၼၼ်ၼႃႇ။ ၼၼ်ၵေႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ဢၼ်ၼၼ်ႉၵေႃႈ ႁဝ်းဝူၼ်ႉ ယၵ်ႉတူၺ်း ဢၼ်ႁၼ်ၼၼ်ႉပဵၼ်ရုပ်ႈ၊ ဢၼ်ႁူႉၼၼ်ႉပဵၼ်ဝိၺ်ႇၺၢၼ်ႇ၊ ဢၼ်ႁပ်ႉၼၼ်ႉပဵၼ်ဝေႇတၼႃႇ၊ ဢၼ်တီႈမၼ်းတွင်းၼၼ်ႉပဵၼ်သၺ်ႇၺႃႇ၊ ဢၼ်တီႈလႅၵ်ႈလၢႆႈၶၢႆႉၵႂႃႇၼၼ်ႉပဵၼ်သင်ႇၶႃႇရ။ မႃးဢၼ်လႂ်ၵေႃႈလီ ၶိုဝ်းႁဝ်းမေႃပွႆႇ မေႃၽႃႈ မေႃဝၢင်း မေႃၸုၼ်ႉ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းမႃးလွၵ်းလၢႆးလၢႆးလႂ်ၵေႃႈ ပေႃးႁဝ်းတူၺ်းတီႈတူဝ်ၼႆႉ မၼ်းတေမႃးတီႈတူဝ်သဵင်ႈသဵင်ႈဢႃႈ။ ပေႃးႁဝ်းဢဝ်ၺၢၼ်ႇဢွၼ်ႁူဝ်ၼႆႉ မၼ်းၸဵပ်းတီႈတူဝ်တီႈသင်ၼႆၵေႃႈ ႁဝ်းၵေႃႈဝူၼ်ႉဝၢင်းတီႈၼၼ်ႈၵူၺ်း။ ဢၼ်ၼၼ်ႉႁႅင်းၼႆၵေႃႈ ဢဝ်တီႈၼၼ်ႈပဵၼ်ယႂ်ႇ။ ဢၼ်လႂ်မၼ်းႁႅင်းၼႆၵေႃႈ ဢဝ်ဢၼ်ၼၼ်ႉပဵၼ်တြႃး။ ဢမ်ႇၸႂ်ႈဝႃႈႁၼ်ပဵၼ်လႂ်၊ ဢၼ်မၢင်ပွၵ်ႈ ၸႂ်ၵေႃႈပိဝ်ၵေႃႈမီး၊ ၸႂ်ၵေႃႈပိဝ် ၸဵပ်းၵေႃႈၸဵပ်း၊ ပေႃးၸဵပ်းႁႅင်းၼႆၵေႃႈ ဢဝ်တီႈၸဵပ်းၼၼ်ႉၼႃႇ။ ပေႃးဝႃႈၸႂ်ပိဝ်ႁႅင်းၼႆၵေႃႈ ဝူၼ်ႉတီႈၸႂ်ၼၼ်ႉၼႃႇ။ တႄႉၵူၺ်းၵႃႈ မၼ်းပေႃးၶႂ်ႈပေႉလႆႈ မၼ်းလူဝ်ႇဢဝ်တီႈၸဵပ်းၼၼ်ႉၼႃႇ။ ပေႃးမၼ်းၸဵပ်း ပေႃးၸႂ်မၼ်းၼိမ် ၵေႃႈမၼ်းလူဝ်ႇဝူၼ်ႉပဵၼ်သွင်ဢၼ်ၼႃႇ။ ဢၼ်လႂ်မၼ်းႁႅင်းၼႃႇၵေႃႈ ဢဝ်တီႈၼၼ်ႈပဵၼ်တြႃး။ မၼ်းၵေႃႈတေႁဵတ်းငၢႆႈငၢႆႈ၊ မၼ်းလူဝ်ႇႁၼ်ဢၼ်ၼိုင်ႈဢၼ်လဵဝ် ယႃႇပေႁၼ်လၢႆလၢႆဢၼ်။ ပေႃးဢဝ်ၸႂ်ဝႃႈၼႆ မၼ်းၵႂႃႇၵႃႈဝႃႈၵႃႈပဵၼ်ၼႃႇ မၼ်းထိင်းယၢပ်ႇၼႃႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ မၼ်းတေႁၼ်ၸဵပ်း တေပဵၼ်ဢၼုလေႃးမၺၢၼ်ႇ ၸႂ်တေပဵၼ်ဢၼ်ၼိုင်ႈဢၼ်လဵဝ်ၼၼ်ႉ ၸွင်ႇဝႃႈႁဝ်းမႃးၼင်ႈၼႃႇ ၼင်ႈသိုဝ်ႈလႄႈ မၼ်းတေႁၼ်ၸဵပ်း ၼင်ႈသိုဝ်ႈလႄႈ တေႁၼ်တုၵ်ႉၶ ဝႃႈၼၼ်။ ၵွပ်ႈပိူဝ်ႈႁၼ်တုၵ်ႉၶ ႁၼ်ၸဵပ်းၼႆႉ မၼ်းတေႁဵတ်းႁႂ်ႈၸႂ်ႁဝ်းၼိမ်လႆႈ။ မၼ်းၼိမ်လႆႈသေႇသေႇၼႆၵေႃႈ မၼ်းၼိမ်လႆႈၸူဝ်ႈၵႅပ်ႉၸူဝ်ႈၶၢဝ်းၵေႃႈ ယင်းလီၼၼ်ႉၼႃႇ။ ႁဝ်းလူဝ်ႇၶၢမ်ႇၵူၺ်း။ ပေႃးႁဝ်းၶၢမ်ႇလႆႈၵေႃႈ ၼိမ်လႆႈႁိုင်ဢႃႈ။ ၵမ်ႈၼမ်ၼႆႉ ႁဝ်းဢမ်ႇပေႃးၶႂ်ႈၶၢမ်ႇၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းၸိတ်းၸပ်းၵပ်းမၼ်းမႃးႁိုင်လူး၊ ၵွပ်ႈပိူဝ်ႈႁဝ်းယိမ်မႃးပဵၼ်ၶွင်ႁဝ်းတိၵ်းတိၵ်းၼၼ်ႉၼႃႇ။ ယူႇယူႇ သမ်ႉမႃးပွႆႇၽႃႈဝႃႈ ဢမ်ႇၸႂ်ႈၶွင်ႁဝ်းၼႆၵေႃႈ မၼ်းၵေႃႈၶႂ်ႈႁပ်ႉယၢပ်ႇဝႆႉယူႇ။ ၵူၺ်းၵႃႈ ဢၼ်လႂ်ၵေႃႈ ပေႃးႁဝ်းဢမ်ႇၽိုၵ်းလႄႈ ႁဝ်းဢမ်ႇမေႃ၊ ယူႇယူႇ မၼ်းတေၵိူတ်ႇၶိုၼ်ႈမႃးႁင်းၵူၺ်း ဢမ်ႇပဵၼ်လႆႈ၊ ႁဝ်းတေလႆႈၽိုၵ်းဢႃႈ။ ဢၼ်ႁဝ်းယၢမ်ႈၽိုၼ်းမႃး လၢႆပွၵ်ႈလၢႆၵမ်းၼႆၵေႃႈ ၵွႆးၵွႆးၶျေႃႉလူင်းဢႃႈ။ ယၢမ်ႈၽိုၼ်းသၢမ်ပွၵ်ႈၵေႃႈ ၶျေႃႉလူင်းမႃးသွင်ပွၵ်ႈလႄႈ၊ ယၢမ်ႈၽိုၼ်းသွင်ပွၵ်ႈ ၶျေႃႉလူင်းမႃးၼိုင်ႈပွၵ်ႈလႄႈ၊ ယၢမ်ႈၽိုၼ်းၼိုင်ႈပွၵ်ႈၵေႃႈ ယႃႇပေၽိုၼ်းတူၺ်းလႄႈ။ ဢၼ်ၼႆႉ ၶတ်းၸႂ်မၢၼ်ႇယူႇၼၼ်ႉ၊ ပေႃးဢမ်ႇၸႂ်ႈပဵၼ်ၶတ်းၸႂ်ၽိတ်းဢႃႈ။ ဢၼ်ႁဝ်းယၢမ်ႈၽိုၼ်းသွင်ပွၵ်ႈ မၼ်းတူဝ်းၶိုၼ်ႈသၢမ်ပွၵ်ႈ တူဝ်းၶိုၼ်ႈသီႇပွၵ်ႈ ႁႃႈပွၵ်ႈ ႁူၵ်းပွၵ်ႈလႄႈ ဢၼ်ၼၼ်ႉဢမ်ႇၸႂ်ႈဢႃႈ။ ယိင်ႈယူႇယိင်ႈၵႆဢႃႈ။ မၼ်းၸမ်လႃးလႃးယဝ်ႉဢႃႈ မၼ်းၵႆၵႂႃႇတိၵ်းတိၵ်းဢႃႈ။ ပေႃးႁဝ်းၵွႆးၵွႆးၶျေႃႉ ၶျေႃႉ ၶျေႃႉ 10 ပွၵ်ႈ ၵဝ်ႈပွၵ်ႈ ပႅတ်ႇပွၵ်ႈ ၸဵတ်း ႁူၵ်း ႁႃႈ သီႇ သၢမ် သွင် ၼိုင်ႈ ၽိုၼ်းယဝ်ႉၼႆႉ ၸမ်ၸမ်မႃးလွႆးလွႆးၼၼ်ႉ။ တီႈတႄႉၵေႃႈ မၼ်းမီးလွင်ႈၼႆႉၵူၺ်း ၼင်ႇၵဝ်ႇ ၵၢၼ်တြႃးၼႆႉ။ ပေႃးႁဝ်းၵူဝ်တုၵ်ႉၶ ဢမ်ႇၶႂ်ႈႁၼ်တုၵ်ႉၶ ဢမ်ႇၶႂ်ႈလႆႈတုၵ်ႉၶ ဢမ်ႇၶႂ်ႈပဵၼ်တုၵ်ႉၶၵေႃႈ တေတုၵ်ႉၶတိၵ်းတိၵ်းဢႃႈ။ ပေႃးႁဝ်းဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈႁူႉၸဵပ်း ဢမ်ႇၶႂ်ႈႁပ်ႉၸဵပ်းၵေႃႈ တေလႆႈၸဵပ်းတိၵ်းတိၵ်းဢႃႈ။ ပေႃးႁဝ်းၶႂ်ႈပူၼ်ႉတုၵ်ႉၶ ၶႂ်ႈပူၼ်ႉၸဵပ်း ႁဝ်းလူဝ်ႇႁၼ်ၸဵပ်း လူဝ်ႇႁူႉၸၵ်းၸဵပ်း လူဝ်ႇယွမ်းႁပ်ႉၸဵပ်း ယဝ်ႉၵေႃႈ လူဝ်ႇႁႃႁဵတ်ႇၸဵပ်းၼၼ်ႉ ႁႂ်ႈလႆႈႁႂ်ႈထူပ်း။ ပေႃးႁဵတ်ႇႁၢင်ႈဢဝ်ဢၵျွင်းမၼ်းထူပ်းယဝ်ႉၵေႃႈ ၵွႆပႅတ်ႈ ႁဵတ်ႇႁၢင်ႈဢဝ်ဢၵျွင်းမၼ်းယဝ်ႉၵေႃႈ ဢၼ်ၸဵပ်းဢၼ်တုၵ်ႉၶၵေႃႈမီးဢႃႈ။ ပေႃးၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးၼႃႇ၊ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တြႃးဝႃႈ၊ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးဝႃႈ၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉသမ်ႉႁၼ်ၽြႃးဝႃႈ။ ပေႃးႁၼ်ၸဵပ်းႁၼ်တုၵ်ႉၶၵေႃႈ ပွင်ႇဝႃႈႁၼ်တြႃးၼၼ်ႉၼႃႇ၊ ႁူႉၸဵပ်းႁူႉတုၵ်ႉၶၵေႃႈ ႁူႉၸၵ်းတြႃးၼၼ်ႉၼႃႇ၊ ႁပ်ႉၸဵပ်းႁပ်ႉတုၵ်ႉၶလႆႈၼႆၵေႃႈ ပွင်ႇဝႃႈႁပ်ႉဢဝ်တြႃးၼၼ်ႉၼႃႇ။ ပေႃးႁဵတ်ႇႁၢင်ႈဢဝ်ဢၵျွင်းၸဵပ်းတူၵ်းမူတ်းသုတ်းသဵင်ႈၵႂႃႇယဝ်ႉၼႆၵေႃႈ ထူပ်းၺႃးတြႃးၽြႃးၼၼ်ႉၼႃႇ။ ပေႃးထူပ်းၺႃးၵေႃႈလႆႈဢႃႈ လႆႈတြႃးယဝ်ႉဢႃႈ။ လႄႈ ပေႃးလႆႈတြႃးၼႆႉ မၼ်းၸင်ႇတေယုမ်ႇယမ်ၽြႃး ယုမ်ႇယမ်ၶေႃႈသင်ႇၵႂၢမ်းသွၼ်ၽြႃး ယုမ်ႇယမ်လုၵ်ႈႁၵ်ႉၽြႃး ဝႆႉၵႃႈၶၼ်ၼိူဝ်သြႃႇသူးမႃးၼၼ်ႉၼႃႇ။ ပေႃးမၼ်းထူပ်းမၼ်းၺႃးၵေႃႈ ပေႃးပိူဝ်ႈၼၼ်ၼႆႉ ပေႃးႁဝ်းၵူဝ်မၼ်း ထၢင်ႇဝႃႈမၼ်းတေပူၼ်ႉ ပူၼ်ႉ ႁႅၼ်းယၢဝ်းတိၵ်းတိၵ်း ယႃႇပေၵူဝ် ဢၼ်ၸဵပ်းဢၼ်တုၵ်ႉၶၼႆႉ မၼ်းပဵၼ်သႅင်လီဢၼ်ၼၼ်ႉ မၼ်းပဵၼ်ၶွင်လီဢႃႈ။ ပေႃးဢမ်ႇမီးၸဵပ်း ဢမ်ႇမီးတုၵ်ႉၶၼႆႉ ႁဝ်းတေႁဵတ်းၸိူင်ႉၵႂႃႇ။ ၼင်ႈယူႇၵေႃႈ မိူၼ်ၵူၼ်းၼွၼ်းလပ်းၵၼ်ၼႃႇ ပေႃးဢမ်ႇႁၼ်ၸဵပ်း မိူၼ်ၵူၼ်းငိူဝ်ႈ မိူၼ်ၵူၼ်းမွတ်ႇၵၼ်ၼႃႇ ႁႃယူႇၵေႃႈသမ်ႉဢမ်ႇႁၼ် ႁၼ်ယူႇၵေႃႈသမ်ႉဢမ်ႇဝူၼ်ႉၼၼ်ႉ ပိူၼ်ႈႁွင်ႉဢဝိၸ်ႉၸႃႇ ဢတ်ႉတဢဝိၸ်ႉၸႃႇ ၵဝ်ငိူဝ်ႈ ငိူဝ်ႈၼႆႉပဵၼ်ၵဝ် ၵဝ်ၼႆႉပဵၼ်ငိူဝ်ႈၼၼ်ႉ ဢဝိၸ်ႉၸႃႇ ပေႃးပွင်ႇၵႂၢမ်းတႆး။ ၵွပ်ႈပိူဝ်ႈၼၼ်ၼႆလႄႈ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ႁိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။